တရားမထိုင်ချိန် အကြိမ်ကြိမ် ရတနာမြတ်သုံးပါးကို ကတောရမှာဖြစ်ပါတယ်။ ဗုဒ္ဓံ ဗုဒ္ဓ မြတ်စွာဘုရားကို ပူဇော်မည်။ ပူဇော်ပါ၏ အရှင်ဘုရား။ ဓမ္မံ အနတ္တ တရားတော်မြတ်ကို ပူဇော်မည်။ ပူဇော်ပါ၏ အရှင်ဘုရား။ သာဓု။ သံဃံ အရိယာ ရှစ်ပါး အရှင်မြတ်ကို ပူဇော်မည်။ ပူဇော်ပါ၏ အရှင်ဘုရား။ သာဓု။ ရှေ့ဆက် ခန္ဓာငါးပါး ဘုရားတရား သံဃာကို လှူဒါန်းရမှာဖြစ်ပါတယ်။ ဣမဟံ အတ္တဘာဝံ ဗုဒ္ဓဿ ပရိစ္ဆေသာမိ။ ဤ ခန္ဓာငါးပါး ပညတ်တရားကို မြတ်စွာဘုရားထံ၌ လှူဒါန်းပါ၏ အရှင်ဘုရား။ ဣမဟံ အတ္တဘာဝံ ဓမ္မဿ ပရိစ္ဆေသာမိ။ ဤ ခန္ဓာငါးပါး ပညတ်တရားကို ဓမ္မတရားထံ၌ လှူဒါန်းပါ၏ အရှင်ဘုရား။ ဣမဟံ အတ္တဘာဝံ သံဃဿ ပရိစ္ဆေသာမိ။ ဤ ခန္ဓာငါးပါး ပညတ်တရားကို အရိယာ သံဃာတော်မြတ်ထံ၌ လှူဒါန်းပါ၏ အရှင်ဘုရား။ ရှေ့ဆက် အရိယာ ရှစ်ပါးတို့၏ ကတောခြင်းဖြစ်ပါတယ်။ အရိယာ အစုစု အရှင်မြတ်တို့ဘုရား၊ ဘယ်ချိန်ဘယ်အခါမဆို တပည့်တော်တို့ တွေဝေမိတတ်သည့်အလျောက် တွေးမှားခြင်း၊ ပြောဆိုမှားခြင်း၊ ကိုယ်ပြုလုပ်မှားခြင်း၊ ဤကံသုံးပါးတို့မှ ပြစ်မှားမိသည်ရှိသော် မှတ်တတ်ခိုတတ် အန္တရာယ်များ မဖြစ်လေအောင် ခွင့်လွှတ်ပေးသနားတော်မူပါ ရှင်ဘုရား။ မနောကမ္မံ ဝစီကမ္မံ ကာယကမ္မံ မနောပဏာမ ဝစီပဏာမ ကာယပဏာမ ကာရဝေႃး ဇာ နိဝဒေႃးသ သန္တုတိ သ ကတပုညတ အတ္တသမ္မာပတိတိ သ ဧတမင်္ဂလမုတ္တမံ သဗ္ဗဒုက္ခ သဗ္ဗဘယ သဗ္ဗအန္တရာယ ဝိနဿန္တု သဗ္ဗဒါနံ သဗ္ဗလာဘံ သဗ္ဗသုခံ ဘဝန္တု သဗ္ဗရောဂိယ သဗ္ဗလောကုတ္တရာတိ သမ်ပတိနံ ယာဝ အရဟန္တာ ရဟန္တိ ပတိမဂ္ဂ ဖ နိဗ္ဗာနံ ပရမံ သုခံ မနောကမ္မံ ဝစီကမ္မံ ကာယကမ္မံ သႅမ်ႇ ႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းၼမ်ၼၼ်ႉၼႆ သင်ၽွင်းယၢမ်းလဵဝ်ၼၼ်ႉၼႆ သင်ၼႆၵေႃႈ ၵူဝ်သင်ပဵၼ်ဢၼ်တရၢႆး ႁႂ်ႈတႃႇမႃးၽူဝ်ႇၼိပ်ႉပၢၼ်ႇ သဝႆႉၸႂ်ႁတ်းႁၢၼ်သေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႂ်ႈတႃႇမႃးၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းၽၢင်မိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ တႃႇတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉၼႆ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁင်းၽႅင်မၼ်းႁိုဝ်လႄႈ ႁပ်ႉဝႆႉပူၼ်ႉၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၶတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ပီပုတ်ႉထသႃႇသၼႃႇ 2569 ဝႃႇ။ ဒီကနေ့ သာသနာတော်နှစ် 2569 ခုနှစ် ဖြစ်ပါတယ်။ ပီၵေႃးၸႃႇ 1387 ၶု။ ကောဇာသက္ကရာဇ် 1389 ခုနှစ် ဖြစ်ပါတယ်။ ပီတႆး 2119 ၼီႈ။ ရှမ်းနှစ် 2119 နှစ် ဖြစ်ပါတယ်။ လိူၼ် 10 တႆးလပ်း။ မြန်မာလို တော်တလင်းလပြည့် ဖြစ်ပါတယ်။ လီၶိတ်ႉဝၼ်းထီႉ 21။ တလင်းနေ့ ဒီနေ့ 21 ရက်နေ့ ဖြစ်ပါတယ်။ လိူၼ်သႅပ်ႇထႅမ်ႇပႃႇ ပီ 2025။ 9 လပိုင်း 2025 ဖြစ်ပါတယ်။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈ 16။ ဒီ 16 ကြိမ်မြောက် အနတ္တဝိပဿနာအတွင်းမှာ တီႈဝတ်ႉဢၼတ်ႉတဝိပတ်ႉသၼႃႇ ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ အနတ္တဝိပဿနာ နောင်ချို လွယ်သထုံ တာချီလိတ်မြို့ နေရာဌာန ဖြစ်ပါတယ်။ ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈသွင်။ ဒီကနေ့ နှစ်ရက်မြောက်သောနေ့ ဖြစ်ပါတယ်။ ပဵၼ်ၶိင်ႇၶႃႇၶၢဝ်းယၢမ်း 1 မူင်း တေႃႇထိုင် 3 မူင်း။ အချိန်အခါကတော့ 1 နာရီမှ 3 နာရီအထိ တရားထိုင်ချိန် ဖြစ်ပါတယ်။ ၼႆႉၵေႃႈ ပဵၼ်ၶၢဝ်းယၢမ်း ဢၼ်ႁဝ်းတေလႆႈယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ၶၢဝ်းတၢင်း 2 ၸူဝ်ႈမူင်း။ ဒီအချိန်မှာ နိဗ္ဗာန်လမ်းကို လျှောက်သွားဖို့ 2 နာရီအတွင်း ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇပုတ်ႈ။ ဒါကြောင့်မလို့ အရင်က တင်ပလ္လင် ခွေပါ။ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ညာဘက်က ဘယ်ဘက် တင်လို့လည်း ရတယ်။ ဘယ်ဘက်က ညာဘက်ကို ပေါင်ပေါ်မှာ တင်လို့လည်း ရတယ်။ ၵွႆးယဝ်ႉၼႆၵေႃႈ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယဝ်ႉၵေႃႈ ယႃႇပေယွၼ်ႇယၢၼ်းၼႃႇ။ ပြီးတော့ လက်ဖဝါး တင်ပလ္လင် ခွေပေါ်မှာ တင်ထားပါ။ ခါးတွေ တင်းလည်း တအားမတင်းစေနဲ့၊ လျှော့လည်း တအားမလျှော့လွန်းစေနဲ့။ ၵွႆးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ မိူၼ်ႁူယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ သာမန်နားကို ပိတ်ထားပြီး ဉာဏ်နားကို ဖွင့်ထားပါ။ များများနားထောင်ပေမဲ့ နည်းနည်းအဓိပ္ပာယ်ရှိတဲ့ဟာ ယူပါ။ များများကျင့်သုံးအားထုတ်ပါ။ ၵွႆးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ဢၼ်လႂ်သေဢၼ်ဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ပြီးတော့ သာမန်မျက်စိကို ပိတ်ထားပါ။ ဉာဏ်မျက်စိကို ဖွင့်ထားပြီး ဖြစ်ပေါ်လာမည့် အသိစိတ်နားမှာ တရားသဘောတွေကို အနတ္တသဘောနဲ့ ဆင်ခြင်သုံးသပ်ပါ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်တိူဝ်ႉ လိူဝ်ဢၼတ်ႉတတိူဝ်ႉၼၼ်ႉၼႆၵေႃႈ အရင် နာမှုကျင်မှု ဒုက္ခတွေ မမြင်သေးခင်မှာ အနတ္တသဘောတွေ မသိသေးခင်မှာ ၵွႆးယဝ်ႉၼႆ ဢွၼ်တၢင်းၼႆၵေႃႈ ႁႂ်ႈႁဝ်းတူၺ်းတီႈဢၼ်လူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ပြီးရင် ဝင်လေထွက်လေကို ကြည့်ပါ။ ဝင်လေ ရှည်ရှည်ရှုသွင်းပါ။ ထွက်လေ ရှည်ရှည်ရှုထုတ်ပါ။ နက်နက်ရှိုင်းရှိုင်းရှုပါ။ ပေႃးၶဝ်ႈယဝ်ႉၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ပေႃးပွင်းယဝ်ႉၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ အသက်ရှုသွင်းချိန်မှာ မွေးတယ်၊ မွေးလာပြီဆိုတာ ဖြစ်တယ်လို့ အဲ့ဒါသဘောထားပါ၊ ဆုံးဖြတ်ပါ။ လေပြန်ထုတ်သွားပြီဆိုရင် သေတယ်လို့ သဘောထားပါ။ ဖောင်းတဲ့ချိန်မှာ မွေးတယ်၊ ပိန်တဲ့ချိန်မှာ သေတယ်လို့ မွေးသေ မွေးသေ အဲ့ဒါလို ဆင်ခြင်သုံးသပ်ပါ။ ၵွပ်ႈပိူဝ်ႈသင်သင်ၼႆ တေလႆႈဝူၼ်ႉၸိူင်ႉၼၼ်ၼႆလႄႈ ဘာကြောင့် ဒီလိုမျိုးကို ဆင်ခြင်ရမယ်ဆိုရင် ၵွပ်ႈပိူဝ်ႈဢၼ်ႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉဝႃႈ တူဝ်ႁဝ်းၼႆႉ ယင်းတိုၵ်ႉၼုမ်ႇယူႇ ယင်းတိုၵ်ႉႁၢင်ႈလီယူႇ ယင်းပဵၼ်ယေႃးၵႃႇသင်ငၢႆႈငၢႆႈ ယင်းပႆႇၶႂ်ႈတၢႆငၢႆႈငၢႆႈ။ ငါတို့ အတ္တဆွဲထားတဲ့ ငါ့ကိုယ် ငါ့ဟာ ငါ့ဥစ္စာ ငါမသေသေးချင်ဘူး၊ ငါအသက်ရှင်ချင်သေးတယ်ဆိုတာ အဲ့ဒါကြောင့်မလို့ပါ။ ပေႃးမႃးဝူၼ်ႉတူၺ်းလီလီၼႆ ဢႃႇယုဢသၢၵ်ႈႁဝ်းၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး၊ ဢသၢၵ်ႈၼမ်မႃးၼႆၵေႃႈထဝ်ႈမႃး။ တကယ်ဆင်ခြင်တွေးတောကြည့်မယ်ဆိုရင် ကိုယ့်အသက်ဟာ ကြီးရင့်လာပါတယ်၊ ရင့်ယိုင်လာပါတယ်၊ သေဘက် အိုဘက်ကို ယိုင်သွားပါတယ်။ ထဝ်ႈမႃးၼမ်မႃးယဝ်ႉၼႆၵေႃႈ ယေႃးၵႃႇၼႆႉ မၼ်းဢမ်ႇၸႂ်ႈတေႁၢႆၸွမ်း၊ ထဝ်ႈမႃးၵေႃႈ ၵႄႇမႃးၼႆၵေႃႈ ယေႃးၵႃႇၼႆႉၵေႃႈ ၼမ်ၸွမ်းမႃး။ အသက်ကြီးလာလေလေ ရောဂါများလေလေ အသက်ကြီးလာတာ ရောဂါပျောက်သွားတာမဟုတ်ပါဘူး ရောဂါပိုများလေလေ ဖြစ်ပါတယ် မၼ်းမိူၼ်ၼင်ႇလိူၼ် တီႈဢၼ်မၼ်းလွင်ႈယူႇ ၼိုင်ႈဝၼ်းတေႃႇထိုင်လိူၼ်လပ်းၼၼ်ႉယဝ်ႉ။ လကွယ် လဆုတ် ဒီလိုပါပဲ လကွယ်အထိ အဆုံးထိ သွားမှာပါ ၵွပ်ႈပိူဝ်ႈၼၼ် ၼႂ်းသဵၼ်ႈတၢင်း တီႈပုတ်ႉထၶမ်းလႃးပဵၼ်ၸဝ်ႈႁဝ်း သင်ႇသွၼ်ၼၼ်ႉ မၼ်းမိူၼ်ၼင်ႇ လိူၼ်ၶိုၼ်ႈမႂ်ႇ ၼိုင်ႈၶမ်ႈ တေႃႇထိုင်လိူၼ်မူၼ်း။ ဒါကြောင့်မလို့ မြတ်စွာဘုရားရှင် ဆုံးမဟောကြားတော်မူတာဟာ တရားတွေဟာ လဆန်းအစ လကတက်လာပြီး လပြည့်နေ့အထိ လပြည့်ဝန်း ကြည်လင်သလိုပါပဲ ၵွပ်ႈပိူဝ်ႈၼၼ် ၼႂ်းၵူၼ်းႁဝ်း ၵိူတ်ႇမႃးၼိုင်ႈၵေႃႉ ဝႃႈၼၼ် ဒါကြောင့်မလို့ လူတစ်ယောက် မွေးလာပြီဆိုရင် သင်ႇဝေႇၵတြႃး ဝႃႈၼၼ် ယုမ်ႇယမ်ဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေလႆႈထူပ်းၺႃးၵၼ်မႃးယူႇ ၵူႈၵေႃႉၵေႃႉ။ သံဝေဂတရားတွေကို ကြုံတွေ့လာမှာ လူတိုင်းပဲဖြစ်ပါတယ် ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈႁဝ်းမီးလွင်ႈတၢင်း သင်ႇဝေႇၵတြႃးၼႆလႄႈ ၵတ်ႉၵႃႈလႄႈ မိူဝ်ႈလဵဝ်ၼႆႉ ႁဝ်းယင်းတိုၵ်ႉမီးလူမ်းႁၢႆၸႂ်ယူႇၼႆ ၵွပ်ႈပိူဝ်ႈၼၼ်ၼႆ ႁဝ်းယင်းဢမ်ႇပႆႇတၢႆတိူဝ်ႉ။ ဒါကြောင့်မလို့ သံဝေဂတွေ့ပြီးချိန်မှာ အသက်ရှိသေးသရွေ့ အသက်မသေသရွေ့ ကံကောင်းသေးပါတယ် တရားကို ကျင့်သုံးရမှာဖြစ်ပါတယ် ၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်း တီႈဢၼ်ႁဝ်းမႃးႁဵတ်းၵုသူဝ်ႇတၢင်းလီ တီႈမႃးယူႇတီႈၼႆႈၼႆႉၼႆ ပွင်ႇဝႃႈ ႁဝ်းမီးၵုသူဝ်ႇတၢင်းလီ ဢၼ်တေဢမ်ႇၸၢင်ႈတႅၵ်ႇၼိူင်းလႆႈယဝ်ႉ။ ဒါကြောင့်မလို့ အခု ဒီတရားစခန်းမှာ ဒီကျောင်းမှာ လာရောက်တာ ကုသိုလ်လုပ်ဖို့ ကုသိုလ်ဆိုတာလည်း ဒါန သီလ သမထ ဝိပဿနာ အစုံ ရပါတယ် ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇသေႇသေႇ ယႃႇပေယူႇလူၺ်ႈၵႂၢမ်းပမႃႇတ ယႃႇပေယူႇလူၺ်ႈၵႂၢမ်းလူင်လိုမ်း ၵွပ်ႈပိူဝ်ႈႁဝ်းၼႆႉ ႁဝ်းဢမ်ႇၸႂ်ႈဝႃႈ ႁဝ်းတေၼုမ်ႇဝႆႉယူႇ မိူၼ်ၼင်ႇ ဢႃႇယု 15 16 ဢမ်ႇၸႂ်ႈ။ ၵေႃႉလႂ်ၵေႃႉၼၼ်ႉၵေႃႈ ထဝ်ႈမႃးၵၼ်ၵူႈၵေႃႉ ပဵၼ်မႃးၵၼ်ၵူႈၵေႃႉ ၵမ်းလိုၼ်းသုတ်းမႃးၼႆႉၵေႃႈ တိုၼ်းတေတၢႆ ဢမ်ႇမီးၽႂ်တေဝႄႈပူၼ်ႉလႆႈ လွင်ႈတၢင်းတၢႆ တၢင်းၼၼ်ႉ ဝႃႈၼၼ်။ ဒါကြောင့်မို့လို့ လူဟာ ဘယ်သူမဆို အိုမှု နာမှု သေမှု မကင်းပါဘူး။ အခု အသက်ရှင်နေသေးသရွေ့တော့ ကံကောင်းမှုတစ်ခုပါပဲ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဝ်းယုမ်ႇဝႃႈ မၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင် ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆ။ ဒါကြောင့် ကိုယ့်ကို ငါ့ကိုယ် ငါ့ဟာလို့ ယုံကြည်သတ်မှတ်ထားတဲ့ တကယ်ဖြစ်မယ်ဆိုရင် မအိုနဲ့ မနာနဲ့ မသေနဲ့ဆိုတာ တားမြစ်ရမှာဖြစ်ပါတယ်။ အခုက တားလို့မရပါဘူး။ ၵမ်းၼႆႉ သမ်ႉၶိုၼ်းမႃးဝူၼ်ႉတူၺ်းလီလီၼႆႉ မၼ်းပဵၼ်ၶွင်ႁဝ်းတႄႉႁႃႉ ဢမ်ႇၸႂ်ႈၶွင်ႁဝ်းတႄႉ ႁဝ်းဢုပ်ႉပိူင်ႇလႆႈတႄႉႁႃႉ ဢမ်ႇလႆႈတႄႉႁႃႉၼႆၵေႃႈ ထတ်းသၢင်ႁင်းၵူၺ်းၵေႃႈ တေလႆႈယူႇ။ ဒါကြောင့်မို့လို့ တကယ်အစိုးရလား ကိုယ်ပိုင်ကိုယ်ဆိုင်လားဆိုတာ ကိုယ့်ဟာကိုယ် ဆုံးဖြတ်လို့ရပါတယ်။ ၵွပ်ႈပိူဝ်ႈၼၼ်ၼႆ တီႈဢၼ်မၼ်းႁၼ်ငၢႆႈလိူဝ်ပိူၼ်ႈၼၼ်ႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မိူဝ်ႈဢၼ်ႁဝ်းၼွၼ်း မိူဝ်ႈဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မိူဝ်ႈႁဝ်းၵႂႃႇႁဝ်းပႆ မိူဝ်ႈႁဝ်းၼင်ႈ မိူဝ်ႈႁဝ်းဢုပ်ႇႁဝ်းလၢတ်ႈၼၼ်ႉၼႆၵေႃႈ မၼ်းတိုၼ်းၶဝ်ႈၶဝ်ႈဢွၵ်ႇဢွၵ်ႇဝႆႉယူႇတိၵ်းတိၵ်းယဝ်ႉၼႆ။ ဒါကြောင့်မို့လို့ အထင်ရှားဆုံးက ဝင်လေထွက်လေ ဖြစ်ပါတယ်။ ဝင်လေထွက်လေဟာ အိပ်နေတဲ့အချိန်လည်း အိပ်ပျော်နေတဲ့အချိန်လည်း ဝင်နေထွက်နေပါတယ်။ မွေးလာကတည်းက အခုချိန်အထိ ဝင်လေထွက်လေ အမြဲတမ်း ရှိနေပါတယ်။ ၵွပ်ႈပိူဝ်ႈၼၼ်ၼႆ ပေႃးႁဝ်းဢုပ်ႉပိူင်ႇလႆႈၼႆ ႁဝ်းဢုပ်ႉပိူင်ႇတူၺ်းလူမ်းထူၺ်ႈၸႂ် ဢွၼ်တၢင်းၵွၼ်ႇ တၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇလူဝ်ႇဝႃႈတိူဝ်ႉ။ ဒါကြောင့်မို့လို့ ကိုယ်ပိုင်ကိုယ်ဆိုင် ကိုယ်အစိုးရတယ်ဆိုတာ ဝင်လေထွက်လေကို တားမြစ်ကြည့်ပါ။ တားလို့ရလား မရလားဆိုတာ ကိုယ်တိုင် သိမှာပါ။ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈမၼ်းလႅပ်ႈ၊ လႅပ်ႈယဝ်ႉ ယႃႇပေႁႂ်ႈမၼ်းပွင်း။ ဝင်ပြီး မထွက်စေနဲ့၊ ထွက်ပြီး မဝင်စေနဲ့၊ ဖောင်းပြီး မပိန်စေနဲ့၊ ပိန်ပြီး မဖောင်းစေနဲ့၊ အဲ့ဒါ တားမြစ်လို့ရမလားဆိုတာ။ ပေႃးဢမ်ႇႁဵတ်းလႆႈၼႆၵေႃႈ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ။ မတားမြစ်နိုင်ဘူးဆိုရင် ငါ့ဟာ ငါ့ဥစ္စာ မဟုတ်ဘူးဆိုတာ သတ်မှတ်ချမှတ်ပါ။ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၵေႃႈတၢႆ၊ ပေႃးမၼ်းဢွၵ်ႇယဝ်ႉ ဢမ်ႇၶဝ်ႈၵေႃႈတၢႆ၊ ပေႃးပွင်းယဝ်ႉ ဢမ်ႇလႅပ်ႈၵေႃႈတၢႆ၊ ပေႃးလႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ ဒါကြောင့်မို့လို့ ဝင်လေ ဝင်လာရင် ပြန်မထွက်နိုင်လည်း သေတတ်ပါတယ်။ ထွက်လေ ပြန်မဝင်လည်း သေတတ်ပါတယ်။ ဖောင်းလာရင် ပြန်မပိန်လည်း သေတတ်ပါတယ်။ ပိန်ပြီးရင် ပြန်မဖောင်းလည်း သေတတ်ပါတယ်။ ၵွပ်ႈပိူဝ်ႈၼၼ် ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ဒါကြောင့်မလို့ မွေးပြီးရင်လည်းသေ၊ သေပြီးရင်လည်းမွေး၊ မွေးပြီးရင်လည်းသေ၊ သေပြီးရင်လည်းမွေး။ ဒီမွေးသေနှစ်ခုကလွဲရင် ဘာမှမရှိပါဘူး။ ပေႃးတေယင်း တေလႆႈၵိူတ်ႇတၢႆယူႇတိၵ်းတိၵ်းၼႆၵေႃႈ တိုၼ်းတေတုၵ်ႉၶယူႇတိၵ်းတိၵ်း ဢမ်ႇပူၼ်ႉလွင်ႈတၢင်းတုၵ်ႉၶလႆႈ။ တကယ်၍ မွေးပြီးသေ၊ သေပြီးမွေးမယ်ဆိုတာ အဲ့ဒါ ဒုက္ခသစ္စာတစ်ခုပါ။ ဒုက္ခကို မလွတ်ကင်းပါဘူး။ ၵွပ်ႈပိူဝ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ သင်ႇဝေႇၵတြႃး တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ယႃႇပေဝူၼ်ႉဝႃႈ မၼ်းပဵၼ်ဢမင်ႇၵလႃႇ။ ဒါကြောင့်မလို့ သေပြီးမွေး၊ မွေးပြီးသေဆိုတာ ဆင်ခြင်တာ အမင်္ဂလာမဟုတ်ပါဘူးဆိုတာ သဘောထားပါ။ မၼ်းပဵၼ်မင်ႇၵလႃႇယႂ်ႇဢၼ်ၼိုင်ႈ။ မင်္ဂလာကြီးတစ်ခုပါပဲ။ ၵွပ်ႈပိူဝ်ႈသင်လႄႈပဵၼ်ၼၼ်ၼႆ တၢၼ်ႇႁဝ်းႁၼ်ၽေးၽႆးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶဝႃႈၼၼ် ၼႂ်းဝိပသ်သၼႃႇၺၢၼ်ႇၼႆႉ ႁွင်ႉဝႃႈပဵၼ်ၽယၺၢၼ်ႇ။ ဒါကြောင့်မလို့ ဒီဒုက္ခသစ္စာကို မြင်ဖို့ဆိုတာ အဲ့ဒါ ဝိပဿနာထဲမှာတော့ ဖယားဉာဏ်လို့ ဖြစ်ပါတယ်။ ဢၼ်ႁဝ်းမႃးၼင်ႈလပ်းတႃယူႇ ၽွင်းယၢမ်းမိူဝ်ႈလဵဝ် ၼင်ႈၽႃႇဝၼႃႇယူႇမိူဝ်ႈလဵဝ်ၼႆႉ ႁွင်ႉဝႃႈပဵၼ် ၽႃႇဝၼႃႇမယၺၢၼ်ႇ။ ယခုချိန် မျက်စိမှိတ်ပြီး တရားထိုင်နေတာဟာ တရားသဘောတွေ တွေ့မြင်လာတာ အဲ့ဒါ ဘာဝနာမယဉာဏ် ဖြစ်ပါတယ်။ ဢၼ်ႁဝ်းလႆႈထွမ်ႇလႆႈယိၼ်းတြႃးယူႇၼႆႉၼႆၵေႃႈ ပဵၼ်သုတမယၺၢၼ်ႇ။ ငါတို့ ဒီတရားနာရခြင်း တဲ့ဟာလည်း ဟို ဘာဝနာ ဟို သုတမယဉာဏ် ဖြစ်ပါတယ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းမေႃဝူၼ်ႉထတ်းသၢင် လွင်ႈတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇၸႂ်ႈၶွင်ႁဝ်း ဢၼ်ၼၼ်ႉၼႆႉ ႁွင်ႉဝႃႈပဵၼ် ဝိပသ်သၼႃႇၺၢၼ်ႇ။ ဒါကြောင့်မလို့ ကိုယ်ခန္ဓာထဲမှာ ဖြစ်ပေါ်လာတဲ့ တရားသဘောတွေကို ရှာမြင်တွေ့ပြီဆိုရင် အဲ့ဒါ ဝိပဿနာဉာဏ် ဖြစ်ပါတယ်။ ၵွပ်ႈပိူဝ်ႈၼၼ် ၼႂ်းယေႃးၵႃႇ တင်းမူတ်းတင်းသဵင်ႈၼႆႉ ယေႃးၵႃႇတီႈဢၼ်ယႃၼႆႉ မၼ်းဢမ်ႇႁၢႆၼႆႉ ပဵၼ်ႁွင်ႉဝႃႈ ယေႃးၵႃႇၵိလေႇသႃႇ။ ဒါကြောင့်မလို့ ရောဂါအားလုံးဟာ ကုပြီးမပျောက်တာဟာ ကိလေသာရောဂါပါပဲ။ ၵွပ်ႈပိူဝ်ႈပဵၼ်ၼၼ်ၼႆလႄႈ တႃႇတေၽႃႇသပ်းတတ်းပႅတ်ႈ တေလႆႈမီးၶိူင်ႈလၢၵ်ႈၼၢၵ်ႈ ဢၼ်ၶိုၵ်ႉတွၼ်း ဢၼ်ၶႅမ်ႉ ဢၼ်လႅပ်ႈတႄႉတႄႉၼႆ ၸင်ႇတေၽႃႇသပ်းတတ်းပႅတ်ႈၶၢတ်ႇလႆႈ ၼႂ်းၵိလေႇသႃႇတူဝ်ၼႆႉၼႆ။ ဒါကြောင့်မလို့ ဒီကိလေသာရောဂါဟာ ဉာဏ်ကောင်းမှ ဖြစ်မှာဖြစ်ပါတယ်။ ဉာဏ်ကောင်းမရှိဘူးဆိုရင် ဘယ်ပညာရှိမဆို ဒီကိလေသာကို ဖြုတ်ပစ်ဖို့ မလွယ်ပါဘူး။ ၶိူင်ႈလၢၵ်ႈၼၢၵ်ႈ ဢၼ်တီႈယူႇၼႂ်းမိူင်းၵူၼ်းလႄႈသင် မိူင်းၵလူၼ်ႇလႄႈသင် မိူင်းၼၵႃးလႄႈသင် မိူင်းၽီလႄႈသင် မိူင်းသၢင်လႄႈသင် ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈ မၼ်းၶႂ်ႈၵိုတ်းၵၢပ်ႈၵၼ်ႁိုဝ်ၼႆၵေႃႈ တႃႇမၼ်းတေမႃးၽႃႇသပ်းတတ်းပႅတ်ႈ ၵိလေႇသႃႇၼႆႉ မၼ်းဢမ်ႇပဵၼ်လႆႈ။ လက်နက်ပစ္စည်းတွေ ဒီလူ့ပြည်မှာပဲဖြစ်ဖြစ်၊ နတ်ပြည်မှာပဲဖြစ်ဖြစ်၊ ဗြဟ္မာပြည်မှာပဲဖြစ်ဖြစ်၊ ဒီလောကီပစ္စည်းတွေ၊ လက်နက်တွေက ဒီကိလေသာကို ဖြုတ်ပစ်မှု၊ ခွဲပစ်မှုဆိုတာ မဖြစ်နိုင်ပါဘူး။ ၵွပ်ႈပိူဝ်ႈၼၼ်ၼႆလႄႈ လၢႆးဢၼ်တီႈႁဝ်းသွၼ်ၼႆႉၵေႃႈ ၼင်ႇႁိုဝ်လႄႈ ၵိလေႇသႃႇ မၼ်းတေမူတ်းသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆ တေလႆႈဢဝ်ၶေႃႈသင်ႇၵႂၢမ်းသွၼ် ၶွင်ၺၢၼ်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ဢၼ်ႁွင်ႉဝႃႈ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပၼႆႉၵွၼ်ႇ ၸင်ႇတေၽႃႇသပ်းတတ်းပႅတ်ႈလႆႈ ၵိလေႇသႃႇလူင်လႆႈၼၼ်ႉ။ ဒါကြောင့်မလို့ ဒီကိလေသာရောဂါတွေကို ကုပျောက်နိုင်အောင်၊ ဖျက်ဆီးနိုင်အောင်ဟာ ဘုရားရှင်ဟောကြားတော်မူတဲ့ဉာဏ် သမ္မာဒိဋ္ဌိ၊ သမ္မာသင်္ကပ္ပပညာကို ဖြိုပစ်မှ၊ ဖျက်ပစ်မှ၊ ခွဲပစ်မှ ရမှာ၊ အတ္တဒိဋ္ဌိတွေ၊ ကိလေသာတွေ ဖျက်ရမှာ ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆ သိၼ်သီႇလၼႆႉ မၼ်းတေႁဵတ်းႁႂ်ႈႁဝ်း တူဝ်သႂ် ၸႂ်သႂ် မိူၼ်ၼင်ႇၼမ်ႉၼၼ်ႉယဝ်ႉ။ ဒါကြောင့်မလို့ သီလဟာ ကိုယ်ကြည်လင်မှု၊ စိတ်ကြည်လင်မှု၊ ရေကြည်လင်မှု ဒီလိုပါပဲ။ မိူၼ်ၼင်ႇ သမႃႇထိၼၼ်ႉၼႆ မၼ်းတေႁဵတ်းႁႂ်ႈႁဝ်း တူဝ်ၼိမ် ၸႂ်ၼိမ်။ သမာဓိဟာ ကိုယ်တည်ငြိမ်မှု၊ စိတ်တည်ငြိမ်မှု ဖြစ်ပါတယ်။ မိူၼ်ဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈ ၺၢၼ်ႇပိင်ႇၺႃႇႁဝ်းၵိူတ်ႇ ပုၼ်ႈတႃႇတႃႇတေၽႃႇသပ်းတတ်းပႅတ်ႈ ငဝ်ႈဢၵျွင်းတုၵ်ႉၶလူင် တင်းသဵင်ႈၼၼ်ႉ။ ဒီဝိပဿနာပညာဟာ ကိလေသာတွေကို ဖြိုခွင်းဖျက်ပစ်မှု ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆလႄႈ လၢႆးဢၼ်ႁဝ်းတေဢွၼ်ႁဵတ်းၵႂႃႇမိူဝ်ႈလဵဝ်ၼႆႉ ဢမ်ႇလူဝ်ႇတူၺ်းပိူၼ်ႈ လူဝ်ႇတူၺ်းတူဝ်ၸဝ်ႈၵဝ်ႇၼမ်ၼမ်။ ဒါကြောင့်မလို့ ဒီယခုကျင့်သုံးသွားတဲ့တရားက လူများကိုမကြည့်ပါနဲ့။ ကိုယ့်ကိုယ်ကို ကိုယ့်အပြစ်ကိုပဲ များများရှုမြင်ကြည့်ရှုပါ။ ဝူၼ်ႉလွင်ႈပိူၼ်ႈၼႆၵေႃႈ ဢမ်ႇမီးပိူၼ်ႈ။ သူများကို တွေးမိရင်လည်း သူများ မရှိပါဘူး။ ဝူၼ်ႉလွင်ႈၶဝ်ၼၼ်ႉၵေႃႈ ဢမ်ႇမီးၶဝ်။ သူ့ကို တွေးမိရင်လည်း သူ မရှိပါဘူး။ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း။ ငါတို့ တွေးမိရင်လည်း ငါတို့ဆိုတာ မရှိပါဘူး။ ဝူၼ်ႉလွင်ႈၵဝ်ၵေႃႈ ၵဝ်ၼႆႉၵေႃႈ ဢမ်ႇမီးၼင်ႇၵဝ်။ ငါကို တွေးမိရင်လည်း ငါကိုယ် ငါဟာ ငါဥစ္စာဆိုတာ မရှိပါဘူး။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းမႃးဝူၼ်ႉတူၺ်း တင်ႈတႄႇသိၵ်ႈႁူဝ်တေႃႇပၢႆတိၼ် တီႈဢၼ်ႁဝ်းယုမ်ႇဝႃႈ ပဵၼ်တူဝ်ၶွင်ႁဝ်း ဢၼ်ဝႃႈၼၼ်ႉ ထုၵ်ႇလီပွင်ႇၸႂ်ၽွင်ႈယူႇႁႃႉ ဢၼ်ဝႃႈၼၼ်ႉ ၵွႆႈဝူၼ်ႉတူၺ်းလီလီလႄႈ။ ဒါကြောင့်မို့လို့ ခြေဖျားကနေ ဆံဖျားအထိ ငါဟာ ငါဥစ္စာဆိုတာ ရှိသလားဆိုတာ ဆင်ခြင်သုံးသပ်တွေးတောပါ။ ၵွပ်ႈပိူဝ်ႈၼၼ် ႁဝ်းပွၵ်ႈၶိုၼ်းမႃးတူၺ်းၼႂ်းတူဝ်ႁဝ်းၼႆႉ ဝူၼ်ႉထတ်းသၢင်တူၺ်းလီလီလူးၼႆႉ တူဝ်ႁဝ်းဢၼ်ဝႃႈၼၼ်ႉ မီးဢၼ်လႂ်ၽွင်ႈၼႃႇ တီႈဢၼ်ဝႃႈပဵၼ်ၶွင်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈ ဢၼ်ဝႃႈၼႆႉ။ ဒါကြောင့်မလို့ ကိုယ်တွင်းထဲမှာလည်း တရားသဘောတွေကို ကြည့်ရှုပါ။ ငါ့ကိုယ် ငါဟာ ငါ့ဥစ္စာ ငါအစိုးရတယ် ငါပိုင်တယ် ငါဆိုင်တယ်ဆိုတာ ဘယ်ဟာရှိလဲဆိုရင် ၵွပ်ႈပိူဝ်ႈ ပေႃးႁဝ်းတူၺ်းတၢင်းၼွၵ်ႈၼႆႉ ၵူၼ်းၼႆႉမၼ်း ဢသၢၵ်ႈမၼ်းၼမ်လႄႈ ၵွပ်ႈပိူဝ်ႈမၼ်းၼၢၼ်းႁၼ်ဢိတ်းၼိုင်ႈ မၼ်းထဝ်ႈ မၼ်းၼၢၼ်းထဝ်ႈ မၼ်းၼၢၼ်းပဵၼ် မၼ်းၼၢၼ်းတၢႆ။ ၵွပ်ႈပိူဝ်ႈၼၼ် လွင်ႈတၢင်းသဵတ်ႈၸႃႇတြႃး တီႈပုတ်ႉထၵႃႇလႃႇပဵၼ်ၸဝ်ႈႁဝ်း လႆႈႁေႃးဝႆႉၼႆႉ ၵူၼ်းထွမ်ႇၵေႃႈ ႁူႉဝႃႈတေလႆႈထွမ်ႇ ၵူၺ်းၵႃႈ တေဢဝ်ၶဝ်ႈဢူၵ်းၶဝ်ႈၸႂ် ဢၼ်ဝႃႈတႄႉၵေႃႈ ယုမ်ႇယမ်ဝႃႈ တေဢမ်ႇပေႃးမီးၼင်ႇၵဝ်ႇ။ ဒါကြောင့်မလို့ အပြင်လူတွေ ကြည့်မယ်ဆိုရင် အသက်ရှည်လွန်းလို့ သံဝေဂရောက်ဖို့ မသိသာပါဘူး။ ကိုယ်တွင်းထဲမှာပဲ ကြည့်ဖို့ အဓိကပါ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၸင်ႇလီဢွၼ်ၵၼ်လႆႈမႃးၼင်ႈတြႃး ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်မႃးၵေႃႈယဝ်ႉယဝ်ႉ ဢထိထၢၼ်ႇၶွင်ႁဝ်းၼႆႉ ႁဝ်းတေဢမ်ႇပၼ်လူႉ။ ဒါကြောင့်မလို့ ဒီတရားကို 2 နာရီအတွင်း အဓိဋ္ဌာန်ထားပြီး အဓိဋ္ဌာန်မပျက်စေနဲ့ တရားရှုမှတ်ပွားများပါ။ ၵွပ်ႈပိူဝ်ႈၼၼ် ႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢၼ်ႁဝ်းယုမ်ႇယမ်ၵိူဝ်းလီလိူဝ်ပိူၼ်ႈ ဢၼ်ႁူဝ်လူင်ငဝ်ႈပိုင်း တီႈဢၼ်ႁဝ်းတေမႃးႁဵတ်းၵၢၼ်တြႃးၼႆႉၼႆၵေႃႈ ႁဝ်းၵေႃႈဝႆႈသႃထိုင် ၽြႃး တြႃး သင်ႇၶႃႇ။ ဒါကြောင့်မလို့ ဒီတရားမကျင့်ခင်မှာ ဘုရား တရား သံဃာကို ဦးချယုံကြည်ပြီးမှ လာထိုင်တာပါ။ ၽြႃးၼႆႉ မၼ်းမီးသွင်ဢၼ်၊ တြႃးၼႆႉ မၼ်းမီးသွင်ဢၼ်၊ သင်ႇၶႃႇဝႃႈၼၼ်ႉၵေႃႈ မၼ်းမီးသွင်ဢၼ်ၼင်ႇၵဝ်ႇ။ ဘုရားက နှစ်မျိုးရှိပါတယ်၊ တရားက နှစ်မျိုးရှိပါတယ်၊ သံဃာက နှစ်မျိုးရှိပါတယ်။ ပေႃးဢဝ်ၽြႃးၼႂ်းပိင်းၺၢပ်ႈဝႃႈၼၼ်ႉ ပဵၼ်ႁုၼ်ႇႁၢင်ႈ ဢၼ်တီႈၽြႃးလင်ယႂ်ႇယႂ်ႇ တီႈဢၼ်ယူႇသွင်ၼႃႈႁဝ်းၼႆႉ ဢၼ်ၼႆႉႁွင်ႉဝႃႈပဵၼ်ပိင်းၺၢပ်ႈ။ ပညတ် ဘုရားပြောမယ်ဆိုရင် ဘုရားရုပ်ထုတော် ဒီအရှေ့မှာ အကြီးကြီးဟာ အဲ့ဒါ ပညတ်ဘုရားပါ။ ပေႃးမၢၼ်ႈႁဵတ်းၵေႃႈမိူၼ်မၢၼ်ႈ၊ ၶႄႇႁဵတ်းၵေႃႈမိူၼ်ၶႄႇ၊ ထႆးႁဵတ်းၵေႃႈမိူၼ်ထႆး၊ တႆးႁဵတ်းၵေႃႈမိူၼ်တႆး၊ ၵလႃးႁဵတ်းၵေႃႈမိူၼ်ၵလႃး။ ဒီရုပ်ထုတော်ဘုရားဆိုတာ မြန်မာလူမျိုး ပြုလုပ်ရင်လည်း မြန်မာနဲ့တူတယ်၊ ရှမ်းလူမျိုးလုပ်ရင်လည်း ရှမ်းနဲ့တူတယ်၊ ကုလားလူမျိုး ထုလုပ်ရင်လည်း ကုလားနဲ့တူတယ်၊ တရုတ်က ထုလုပ်ရင်လည်း ရုပ်ထုတော်ဟာ ကုလားနဲ့တူတယ်၊ ဂျပန်ထုလုပ်ရင်လည်း ဂျပန်လိုနဲ့တူပါတယ်။ တူဝ်ပုတ်ႉထၵမ်ႇၽႃႇပဵၼ်ၸဝ်ႈ တီႈဢၼ်ပဵၼ်ပရမတ်ႉထသဵတ်ႈၸႃႇတႄႉတႄႉၼၼ်ႉ ပဵၼ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ ဘုရားကိုယ်တော်တိုင် ပရမတ္ထတရား ဘုရားဆိုတာ သမ္မာဒိဋ္ဌိ သမ္မာသင်္ကပ္ပပါ။ သမ်ႇမႃႇတိတ်ႉထိၼႆႉ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပၼႆႉ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ သမ္မာဒိဋ္ဌိက အမှန်မြင်မှု၊ သမ္မာသင်္ကပ္ပက အမှန်ဆင်ခြင်တွေးတောကြံစည်မှုပါ။ ၵွပ်ႈပိူဝ်ႈၼၼ်လႄႈ ၽြႃးၼႆႉ ႁွင်ႉဝႃႈပဵၼ်ၸဝ်ႈဢၼတ်ႉတ။ ဒါကြောင့်မလို့ ဘုရားဟာ အနတ္တရဲ့ ပိုင်ရှင်ပါ။ ဝႃႇတၶေႃႈသင်ႇသွၼ် ၶွင်ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပဵၼ်ဢၼတ်ႉတဝႃႇတ။ ဘုရားရှင်ရဲ့ ဝါဒဟာလည်း အနတ္တဝါဒ ဖြစ်ပါတယ်။ ဢၼ်ၼႆႉ ၶေႃႈတီႈၼိုင်ႈ ဢၼ်ႁဝ်းယုမ်ႇယမ်ၽြႃးၼႆႉ ၵွပ်ႈပိူဝ်ႈႁဝ်းယုမ်ႇလွင်ႈတၢင်းၵႂၢမ်းသင်ႇၵႂၢမ်းသွၼ်မၼ်းၸဝ်ႈ ဢၼ်ၼၼ်ႉ ယုမ်ႇမဵဝ်းၼၼ်ႉ ၸင်ႇတေဝႃႈ ထူပ်းၺႃးတူဝ်မၼ်းၸဝ်ႈယဝ်ႉ။ ဒါကြောင့်မလို့ ဘုရားရှင်ရဲ့ ကိုယ်တိုင်တွေ့တယ်ဆိုတာ တရားတွေကို တွေ့လို့ ဘုရားတွေ့တယ်လို့ ဆိုလိုပါတယ်။ ဢမ်ႇၸႂ်ႈဝႃႈ ၽြႃးၼႆႉ မၼ်းတေလႆႈယွၼ်းပၼ်ၸူၵ်ႈပၼ်လၢပ်ႈလႄႈ ႁဝ်းသူးတွင်းဢၼ်လႂ်လႄႈ ၽြႃးတေပၼ်ႁဝ်း ဢၼ်ဝႃႈၼႆႉ မၼ်းဢမ်ႇၸႂ်ႈမဵဝ်းၼၼ်ႉ။ ဘုရားဆီကို ဆုတောင်းရင် ဘုရားက ပေးမယ်၊ လာဘ်ပေးမယ်၊ ရွှေပေးမယ်၊ ငွေပေးမယ်၊ ရတနာတွေ ပေးမယ်ဆိုတာ အဲ့ဒါ ဆုတောင်းတာ ဒီလိုမျိုး ဘုရား မဟုတ်ပါဘူး။ ၵႃႈၼႂ်းထမ်ႇမတြႃးၼၼ်ႉၼႆႉၵေႃႈ မီးသွင်ဢၼ်၊ ထမ်ႇမတြႃးၼႂ်းပိင်းၺၢပ်ႈလႄႈ ပရမတ်ႉ။ တရားဆိုတာလည်း နှစ်မျိုးရှိပါပဲ။ တရားက ပညတ်တရားနဲ့ ပရမတ်တရား နှစ်မျိုးရှိပါတယ်။ ပိင်းၺၢပ်ႈတြႃးၼၼ်ႉ ႁွင်ႉဝႃႈ ပိတၵၢတ်ႈသၢမ်ၵွင်၊ ဢၽိထမ်ႇမႃႇ 42,000၊ သုတ်ႉတၼ်ႇတႃႇ 21,000၊ ဝိၼယ 21,000၊ ႁုပ်ႈႁူဝ်တင်းမူတ်းတင်းသဵင်ႈၼၼ်ႉ မီးယူႇ 84,000။ ပၺၢတ်ႈတြႃးၵ ဢၽိထမ်ႇမႃႇၵ 42000၊ သုတ်ႉတၼ်ႇတၵ 22000၊ ဝိနယၵ 22000၊ အားလုံးဟာ 84000 ဟာ အဲ့ဒါ ပၺၢတ်ႈတြႃးတွေပါ။ တြႃးပိင်ႇၺၢတ်ႈ ပၼ်ဝႃႈၼၼ်ႉ မၼ်းၸႂ်ႈဝႃႈ ၼႂ်းမီးၼႂ်းပပ်ႉ ၼႂ်းလိၵ်ႈၼႂ်းလၢႆးၼႆႉ ၵွင်ဝႆႉ ၼႂ်းပႃႇလိ 41 ၼႂ်းဝေႃးႁႃႇရ 41 ႁူဝ်ၽူဝ်မူတ်းမူတ်းသဵင်ႈသဵင်ႈ မီး 80 ပၢႆၼၼ်ႉ ဢၼ်ၼၼ်ႉ ဢမ်ႇၸႂ်ႈပဵၼ်တြႃးတႄႉ မၼ်းပဵၼ်ပရမတ်ႉတႄႉတႄႉ။ ပၺၢတ်ႈတြႃးတွေဟာ ၼၼ်ႉၼမ်ၵၼ်ၽွင်ႈဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းထမ်ႇမတြႃးၼႆႉ ပေႃးဢဝ်ၼႂ်းပရမတ်ႉထ ၵွပ်ႈပိူဝ်ႈပိင်ႇၺၢတ်ႈၼၼ်ႉ ႁဝ်းယုမ်ႇယမ်ဝႃႈ တၢင်းလီၼႆႉ မၼ်းမီးတီႈထမ်းၼႆႉ ၼႆႉ ပေႃးႁဝ်းဢမ်ႇပိုတ်ႇတူၺ်းၵေႃႈ ႁဝ်းဢမ်ႇႁူႉၼင်ႇၵဝ်ႇ ဢၼ်လီၼႆႉ မၼ်းမီးတီႈလႂ်။ ဒါကြောင့်မလို့ တရားတွေက စာအုပ်ထဲမှာရှိတာ ပရမတ္ထတွေပါလို့ ယုံကြည်သုံးသပ်ထားပါတယ်။ ရှာဖွေတွေ့မြင်ကြမှ ပၺၢတ်ႈတြႃးတွေ ဖြစ်ပါတယ်။ ပေႃးဢဝ်ထမ်းတြႃး ဢၼ်တီႈငၢႆႈငၢႆႈလူမ်လူမ် တီႈဢၼ်မၼ်းသုၵ်ႉသၵ်ႉသင် မၼ်းငၢႆႈငၢႆႈယမ်ယမ်တိူဝ်ႉတိူဝ်ႉၼၼ်ႉၼႆၵေႃႈ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းသဵင်ႈၼႆႉ ပွင်ႇဝႃႈပဵၼ် ဢၼတ်ႉတဝႃႇတ ပဵၼ်ဢၼတ်ႉတသၽေႃးတင်းသဵင်ႈ။ တရားသဘောတွေ မရှုပ်ယှက်ချင်ဘူးဆိုတာ တရားသဘောယူမယ်ဆိုရင် အနတ္တဝါဒ သဗ္ဗေ ဓမ္မာ အနတ္တ အနတ္တသဘောတရား တစ်ခုတည်းသောတရားပါ ဧကောဓမ္မောပါ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးထွမ်ႇမႃးယိၼ်း ဢၼတ်ႉတဝႃႇတၼၼ်ႉ ပွင်ႇဝႃႈ ႁဝ်းထူပ်းၺႃးတြႃးယဝ်ႉ။ ဒါကြောင့်မလို့ ဒီယခု အနတ္တသဘောတွေ နားဆင်နားထောင်မိတာ အဲ့ဒါ အနတ္တဝါဒသဘောပါ။ အနတ္တတရားတွေ တွေ့မြင်တဲ့ဟာ ဖြစ်ပါတယ်။ သင်ႇၶႃႇၼႆႉၵေႃႈ မီးယူႇသွင်ပိူင်ၼင်ႇၵဝ်ႇ။ သင်ႇၶႃႇဟာလည်း သင်ႇၶႃႇက နှစ်မျိုး ရှိပါတယ်။ သင်ႇၶႃႇသွင်ပိူင် ဢၼ်ဝႃႈၼၼ်ႉ သင်ႇၶႃႇပရိယတ်ႉ လႄႈ သင်ႇၶႃႇပတိပတ်ႉ။ သင်ႇၶႃႇ နှစ်မျိုးဆိုတာ ပရိယတ်ႉသင်ႇၶႃႇနဲ့ ပတိပတ်ႉသင်ႇၶႃႇ နှစ်မျိုး ရှိပါတယ်။ သင်ႇၶႃႇပရိယတ်ႉၼၼ်ႉၼႆၵေႃႈ ပိူဝ်ႈႁဵၼ်းႁူႉဢဝ် ပိတၵၢတ်ႈသၢမ်ၵွင် လႆႈထမ်ႇမၸရိယလႄႈသင် လႆႈပဵၼ် ဢူမ်လႆႈပိတၵၢတ်ႈသၢမ်ၵွင်ၼၼ်ႉလႄႈသင် လႄႈဢဝ်မႃးသင်ႇမႃးသွၼ် ႁႂ်ႈႁဝ်းႁူႉလွင်ႈတၢင်းလီလွင်ႈတၢင်းၸႃႉ ဢၼ်ၼၼ်ႉပဵၼ်သင်ႇၶႃႇပိူင်ၼိုင်ႈ။ ပရိယတ်ႉသင်ႇၶႃႇဆိုတာ ပရိယတ်ႉစာပေတွေ ဓမ္မဇာလိယတွေ ပိတကသုံးပုံ အကုန်ဆောင်တွေ အဲ့ဒါ ပရိယတ်ႉတွေ စာသင်ပြီး ဒကာဒကာမတွေကို လာဆို လာဆုံးမတာ အဲ့ဒါ ပရိယတ်ႉသင်ႇၶႃႇတွေပါ။ သင်ႇၶႃႇပိူင်ၼိုင်ႈသမ်ႉ ၼင်ႇႁိုဝ်ႁဝ်းပေႃးတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇလႄႈ ၸီႉၼႄသဵၼ်ႈတၢင်းၼႆႉ ႁဝ်းတေလႆႈၵႂႃႇၸိူင်ႉႁိုဝ် တေလႆႈႁဵတ်းႁိုဝ် တေမိူဝ်းၸွမ်းသင် ဢၼ်ၼႆႉႁွင်ႉဝႃႈပဵၼ် ပရမတ်ႉထသင်ႇၶႃႇ။ ပရမတ္ထသင်ႇၶႃႇဆိုတာ လွတ်မြောက်ဖို့ သံသရာတွေ လွတ်မြောက်ဖို့ လမ်းညွှန်ပေးတာ အဲ့ဒါ ပတိပတ်ႉသင်ႇၶႃႇတွေပါ။ ပေႃးပဵၼ်ပိူင်လူင်မၼ်းတႄႉတႄႉၼႆႉ ႁဝ်းႁူႉၽူဝ်မူတ်းမူတ်းသဵင်ႈသဵင်ႈၼႆႉ ဢၼ်တႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈၼႆႉ ပေႃးမႃးႁူႉၽူဝ်မူတ်းမူတ်းသဵင်ႈသဵင်ႈၼၼ်ႉၼႆၸိုင် ပရမတ်ႉထသဵတ်ႈၸႃႇၼၼ်ႉ ပွင်ႇဝႃႈ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပဵၼ်ၸဝ်ႈဢၼတ်ႉတ၊ ဝႃႇတၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ပဵၼ်ဢၼတ်ႉတ၊ ၸဝ်ႈသင်ႇၶႃႇၶဝ် တီႈဢၼ်မေႃဢဝ်ဢၼတ်ႉတမႃးသင်ႇသွၼ်ပၼ်ႁဝ်း ႁႂ်ႈပေႃးလႆႈႁူႉႁၼ်ပွင်ႇၸႅင်ႈလႅင်းၸႂ်ဢၼတ်ႉတၼၼ်ႉၼႆႉၵေႃႈ ပဵၼ်ပရမတ်ႉထသင်ႇၶႃႇ။ ပရမတ္ထသင်ႇၶႃႇသဘောနဲ့ ကြည့်မယ်ဆိုရင် ဘုရားရှင်ကလည်း အနတ္တဝါဒ အနတ္တဝိပဿနာတွေကို လာဆိုဆုံးမတာ ဖြစ်ပါတယ်။ ပရမတ္ထသင်ႇၶႃႇကလည်း ဒီအနတ္တဝိပဿနာတွေကို လာဆိုဆုံးမ လမ်းညွှန်တဲ့ဟာဆိုရင် ပရမတ္ထသင်ႇၶႃႇ ဖြစ်ပါတယ်။ ပေႃးႁဝ်းၵႂႃႇဝႆႈၺႃး ၽြႃး တြႃး သင်ႇၶႃႇ တီႈမၼ်းပဵၼ်ပိင်ႇၺၢပ်ႈယဝ်ႉၼႆၸိုင် မၼ်းတေလႆႈလွင်ႈတၢင်းၵိူတ်ႇၵိူတ်ႇတၢႆတၢႆ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁႃပိင်ႇၺၢပ်ႈ ႁၼ်ပိင်ႇၺၢပ်ႈ လႆႈပိင်ႇၺၢပ်ႈ ပဵၼ်ပိင်ႇၺၢပ်ႈ ၵေႃႈသမ်ႉတေလႆႈၵိူတ်ႇၵိူတ်ႇတၢႆတၢႆထႅင်ႈ။ ပရိယတ္တိသင်ႇၶႃႇနဲ့ ပရိယတ်ႉသင်ႇၶႃႇနဲ့ သွားဖူးမြော်ကြည်ညိုမယ်ဆိုရင် သူတို့လမ်းညွှန်တဲ့ဟာက မွေးမှုသေမှု မလွတ်ကင်းပါဘူး။ အမြဲတမ်း ဆက်တိုက်မွေးပြီးသေ သေပြီးမွေး ဒုက္ခသစ္စာတွင်းထဲမှာပဲ နေရမှာ ဖြစ်ပါတယ်။ ပေႃးႁဝ်းထူပ်းၺႃး ၽြႃးပရမတ်ႉ တြႃးပရမတ်ႉ သင်ႇၶႃႇပရမတ်ႉၼႆၵေႃႈ ၶဝ်တေၸီႉသင်ႇသွၼ်ပၼ်ႁဝ်း ႁႂ်ႈႁဝ်းလႆႈႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ ထိုင်ပရမတ်ႉ ႁွတ်ႈၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇၵတ်းယဵၼ်ယဝ်ႉၼႆၵေႃႈ တေဢမ်ႇလႆႈၵိူတ်ႇလႆႈထဝ်ႈ လႆႈပဵၼ်လႆႈတၢႆ ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉၼႆၵေႃႈ ႁဝ်းၵေႃႈတေၵႂႃႇၸွမ်းသဵၼ်ႈတၢင်းဢၼ်ၼၼ်ႉၼင်ႇၵဝ်ႇ။ ဘုရား ပရမတ်ႉဘုရား ပရမတ်ႉတရား ပရမတ်ႉတန်ႇၵႃႇနဲ့ ကြည်ညိုမိမယ်ဆိုရင် သူတို့ ဆိုဆုံးမတဲ့ဟာက အနတ္တသဘော အနတ္တလမ်းညွှန် အနတ္တကျင့်သုံးနည်းတွေကို ဆိုဆုံးမပြီး ဒီဒုက္ခသမုဒယ ဒီလောကဒုက္ခတွေကို လွတ်ကင်းရမှာ ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်းလီလီ တၢၼ်ႇႁဝ်းတေဝႆႈၺႃး ၽြႃးတႄႉ ထမ်ႇမတႄႉ သင်ႇၶႃႇတႄႉၼႆႉ ယၢပ်ႇယူႇႁႃႉ ငၢႆႈယူႇႁႃႉ။ တင်ႈတႄႇႁဝ်းႁူႉၵႂၢမ်းမႃး တွင်ႇထိုင်မိူဝ်ႈလဵဝ်ၼႆႉ ယၢမ်ႈလႆႈယိၼ်းမႃးတီႈလႂ်ၽွင်ႈ။ တကယ်၍ ပြန်စဉ်းစားမယ်ဆိုရင် ပရမတ်ႉဘုရား ပရမတ်ႉတရား ပရမတ်ႉတန်ႇၵႃႇကို ဒီအသက်ကြီးလာပြီး ဒီအခုအချိန်ထိ ဘယ်နှစ်ကြိမ် ဘယ်နှစ်ခါပဲ တွေ့ကြုံဖူးသလဲဆိုတာ ကိုယ့်ဟာကိုယ် ဆင်ခြင်သုံးသပ်ပါ။ ပေႃးႁဝ်းဢမ်ႇပႆႇယၢမ်ႈထွမ်ႇယၢမ်ႈယိၼ်းတိူဝ်ႉၼႆၵေႃႈ ပွင်ႇဝႃႈ ႁဝ်းဢမ်ႇပႆႇထူပ်းၺႃးတိူဝ်ႉ။ တကယ်၍ နားမထောင်မိဘူးဆိုရင် မကြုံဖူးတာ ဒီလိုပဲ ဖြစ်ပါတယ်။ ပဵၼ်ပုတ်ႉထသႃႇသၼႃႇၼႆၵေႃႈ ပဵၼ်ပုတ်ႉထသႃႇသၼႃႇဢတု ပဵၼ်ဢၼ်ၵႅတ်ႇၵႄႈ မၼ်းၸႂ်ႈဢၼ်တႄႉ။ ဗုဒ္ဓသာသနာဖြစ်ရင်လည်း ဗုဒ္ဓဘာသာဖြစ်ရင်လည်း ဗုဒ္ဓဘာသာအတုဖြစ်ပါတယ်။ တကယ်အစစ်အမှန် ဗုဒ္ဓဘာသာမဟုတ်သေးပါဘူး။ ပုတ်ႉထသႃႇသၼႃႇ ၸွမ်းၽိင်ႈထုင်း၊ ပုတ်ႉထသႃႇသၼႃႇ ၸွမ်းသဵၼ်ႈႁေႃႁိူၼ်း၊ ပုတ်ႉထသႃႇသၼႃႇ ၸွမ်းမၵ်ႉၽူင်ႇတိၼ်။ ဗုဒ္ဓဘာသာ အိမ်ထောင်စုထဲက ဗုဒ္ဓဘာသာလူမျိုး ဗုဒ္ဓဘာသာ မှတ်ပုံတင်ထဲကပဲ ရှိပါတယ်။ ပေႃးတေဝႃႈ ပုတ်ႉထသႃႇသၼႃႇၼႆႉ ဝႃႈၵပ်းၵၢႆႇလူၺ်ႈ တေမီးၽြႃးၼမ်ၼမ်ႁႃႉ၊ ၸေႇတီႇၵွင်းမူးၼမ်ၼမ်ႁႃႉ၊ မုၼ်ၸဝ်ႈၼမ်ၼမ်ႁႃႉ၊ ၵူၼ်းၼုင်ႈၶူဝ်းၶၢဝ်လႆႈယူႇ ဝတ်ႉယူႇဝႃးၼမ်ၼမ်ႁႃႉ ၼၼ်ႉၵေႃႈ ဢမ်ႇပႆႇၸႂ်ႈ။ တကယ်၍ ဗုဒ္ဓဘာသာ အစစ်အမှန်ဆိုတာ ဘုရားဆူပေါင်းများစွာ ရှိရမလား၊ စေတီပေါင်းများစွာ ရှိရမလား၊ သို့မဟုတ် အဝတ်ဖြူတွေ ဘုရားကျောင်းထဲမှာ များများသွားတွေ့တာဆိုရင် အဲ့ဒါက ဗုဒ္ဓဘာသာ အစစ်အမှန်လားဆိုတာ အဲ့ဒါကို ပြန်စဉ်းစားသုံးသပ်ပါ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၵႂႃႇဝႆႈ ၽြႃးၵႅဝ်ႈ ၽြႃးသႅင် ၽြႃးငိုၼ်း ၽြႃးၶမ်းသေတႃႉၼႆၵေႃႈ ဝႆႈယူႇတင်းဝၼ်းတင်းဝၼ်းၵေႃႈ ဢမ်ႇထူပ်းၺႃးၽြႃးၼင်ႇၵဝ်ႇ။ ဒါကြောင့်မို့လို့ ရွှေဘုရား ငွေဘုရား ဆင်းတုဘုရား ရုပ်တုတော်ဘုရားတွေကို အမြဲတမ်းရှိခိုးပေမဲ့လည်း ဘုရားကို တွေ့မြင်တာ မဟုတ်သေးပါဘူး။ ၸေႇတီႇၵွင်းမူး မီးပေႃးတဵမ်ၸွတ်ႇဝၢၼ်ႈမိူင်းႁဝ်း ၼႂ်းမိူင်းမၢၼ်ႈ ၼႂ်းပၵၢၼ်ႇလႄႈသင် ၼႂ်းတီႈမူၺ်ႇတေႃႇၵတ်ႉပူႇလႄႈသင် လိူဝ်သေၼၼ်ႉ တီႈပုတ်ႉထၵႃႇယ ၵူႈတီႈၵူႈတၢင်း တီႈၽြႃးပဵၼ်ၸဝ်ႈႁဝ်း ၼႂ်းမိူင်းၵလႃးၼၼ်ႉၼႆႉ သင်ဝႃႈႁဝ်းၵႂႃႇဝႆႈၵႂႃႇသႃႇယူႇ ႁဝ်းသမ်ႉဢမ်ႇႁူႉဢထိပ်ႉပႄႇဝႃႈ ၶေႃႈထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပဵၼ်သင်တႄႉၼႆၵေႃႈ ဢမ်ႇထူပ်းၺႃးၽြႃးပဵၼ် ဢမ်ႇထူပ်းၺႃးတြႃးၼင်ႇၵဝ်ႇ။ စေတီပုထိုးတွေ အများကြီး ပုဂံမှာရော ကာကူမှာရော အိန္ဒိယ ဗုဒ္ဓဘာသာမှာရော အိန္ဒိယနိုင်ငံမှာလည်း ဘုရားဖူးတွေ့မြင်တာ အများကြီးပါပဲ။ တကယ်၍ တရားကို မမြင်သေးဘူး၊ သဘောမပေါက်သေးဘူးဆိုရင် အဲ့ဒါ ဘုရားကို ဖူးတာမဟုတ်ဘူး၊ တရားစစ်တရားမှန်ကို တွေ့တာ မဟုတ်သေးပါဘူး။ ႁဝ်းၵႂႃႇဝႆႈသင်ႇၶႃႇ တီႈဢၼ်ၼမ်ၼမ် မီးပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ ၵူၺ်းၵႃႈ ပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်း ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈႁေႃးဝႆႉၵေႃႈ ဢမ်ႇမေႃၸီႉၼႄႁဝ်း ဢၼ်တီႈဢၼ်ႁဝ်းပဵၼ်တၵႃႇၼႆၵေႃႈ ပွင်ႇဝႃႈ ပေႃးယူႇၵျွင်းၼႆၵေႃႈ ၵိၼ်ၸၢင်ႈပႂ်ႉၵျွင်း၊ ယူႇၵွင်းမူးၼႆၵေႃႈ ၵိၼ်ၸၢင်ႈပႂ်ႉၵွင်းမူး၊ ယူႇပႃႇႁဵဝ်ႈၼႆၵေႃႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈ၊ ယူႇပႃႇၼႆၵေႃႈ ၵိၼ်ၸၢင်ႈပႂ်ႉပႃႇ၊ ယူႇထမ်ႈၼႆၵေႃႈ ၵိၼ်ၸၢင်ႈပႂ်ႉထမ်ႈၵူၺ်းၼင်ႇၵဝ်ႇ။ တကယ်၍ သံဃာပေါင်း သိန်းပေါင်းများစွာ ဖူးမြင်ရပေမဲ့လည်း အတူနေရပေမဲ့လည်း သံဃာတွေက လမ်းမညွှန်တတ်ဘူး၊ ကျင့်သုံးမှုမတတ်ဘူးဆိုရင် ဒကာဒကာမတွေလည်း မဆုံးမတတ်ဘူးဆိုရင် ဒီသံဃာဘုန်းကြီးတွေကလည်း ဘုရားကိုစောင့် ဘုရားကျောင်းတွေကို စောင့်ထားတာ ပိုက်ဆံပေးပြီး လက်ခယူပြီး စောင့်သလိုပါပဲ။ စေတီမှာရှိရင်လည်း စေတီ လက်ခယူပြီး လက်ခစောင့်နေသလိုပါပဲ။ တောထဲမှာနေလည်း လက်ခပေး လက်ခရပြီး တောထဲမှာနေသလိုပါပဲ။ အဲ့ဒါ သိပ်တော့ မထူးခြားပါဘူး၊ မမြင့်မြတ်သေးပါဘူး။ ၵွပ်ႈပိူဝ်ႈၼၼ်လႄႈ ပွင်ႇၸႂ်ယဝ်ႉႁႃႉ။ ဒါကြောင့်မလို့ သဘောပေါက်ပြီးပြီလား။ ၵွပ်ႈပိူဝ်ႈၼၼ်လႄႈ တႃႇတေလႆႈမႃးပဵၼ်ၵူၼ်းပုတ်ႉထသႃႇသၼႃႇ တႃႇတေလႆႈမႃးထူပ်းၺႃး ၽြႃးတႄႉ တြႃးတႄႉ သင်ႇၶႃႇတႄႉၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ဒါကြောင့်မလို့ ဘုရားစစ် တရားစစ် သံဃာစစ် ဖူးမြင်ရဖို့ဆိုတာ မလွယ်ဘူးဆိုတာ သဘောပေါက်ပါ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတ။ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈ ပဵၼ်ဢၼတ်ႉတ။ လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၼႆၵေႃႈ မေႃဢဝ်လွင်ႈဢၼတ်ႉတမႃးသင်ႇသွၼ်။ ဢၼ်ၼႆႉ ႁဝ်းလႆႈမႃးထူပ်းမႃးၺႃးယဝ်ႉၼႆၵေႃႈ ၵိုင်ႇႁဝ်းလႆႈထူပ်းၺႃးၽြႃးတြႃးသင်ႇၶႃႇ ပဵၼ်ဢၼ်ပရမတ်ႉထသဵတ်ႈၸႃႇယဝ်ႉ။ ဒါကြောင့်မလို့ မြတ်စွာဘုရားရှင်ကလည်း အနတ္တဝါဒ အနတ္တတရားတွေကို လာဟောပြောညွှန်ပြထားတာ ဖြစ်ပါတယ်။ သံဃာတွေလည်း အနတ္တဝါဒ အနတ္တသဘောတရားတွေကို ချင့်ပတ်တတ်မှ အဲ့ဒါ ကံကောင်းပြီး လာကြုံတွေ့တဲ့ဟာ ဖြစ်ပါတယ်။ ၵွပ်ႈပိူဝ်ႈဢၼတ်ႉတၼႆႉ မၼ်းဝႃႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈႁဝ်းယူႇၸွမ်းမေႃၸွမ်းမိူင်း ယူႇၸွမ်းဝၢၼ်ႈၸွမ်းၶူင်ႇ ယူႇၸွမ်းလုၵ်ႈၸွမ်းလၢင်း ယူႇၸွမ်းၽူဝ်ၸွမ်းမေး ယူႇၸွမ်းပီႈၸွမ်းၼွင်ႉ ယူႇၸွမ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်း ႁဝ်းၵေႃႈတိတ်းၼႆ ၵွပ်ႈပိူဝ်ႈဝႃႈ ၵၢၼ်ႁဝ်းမိူဝ်ႈလႂ်ၵေႃႈ ဢမ်ႇတၼ်းတေႁဵတ်းၵၢၼ် ပေႃးတေမႃးႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ တေမႃးႁဵတ်းၵၢၼ်တြႃး မိူဝ်ႈလႂ်ၵေႃႈ ဢမ်ႇပႆႇတၼ်း။ တင်ႈတႄႇႁဝ်းႁူႉၵႂၢမ်းမႃးထိုင်မိူဝ်ႈလဵဝ် တေႃႇၼႆႉတေႃႇထိုင်ပေႃးတၢႆၵေႃႈ ဢမ်ႇပႆႇတၼ်းတိူဝ်ႉ။ ဒါကြောင့်မလို့ အနတ္တကို လာမြင်တွေ့ဖို့ ခက်ခဲတယ်ဆိုတာ ရွာထဲ ရပ်ထဲ အိမ်ထောင်ထဲမှာ ဆွေမျိုးနဲ့အတူနေတာ ဒီသဘောတရားတွေကို တွေ့မြင်ရဖို့ မလွယ်ပါဘူး။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ပေႃးလႆႈၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉလုၵ်ႈၸုၼ်ႉလၢင်း ၸုၼ်ႉမေး ၸုၼ်ႉဝၢၼ်ႈၸုၼ်ႉမိူင်း ၸုၼ်ႉဢုတ်ႉၸႃႇၶူဝ်းၶွင်ယတၼႃႇ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢတ်ႉတတၢင်းၼွၵ်ႈ။ ဒါကြောင့်မလို့ ဘုရားလောင်း ဘုရားမဖြစ်ခင်က နိုင်ငံတော်တွေက စွန့်ထားတယ်၊ အဖေအမေလည်း စွန့်ထားတယ်၊ ဇနီးမယားတွေလည်း ဇနီးသားတွေလည်း စွန့်လွှတ်ထားတယ်၊ ဘုရင်အဆင့်တွေလည်း စွန့်လွှတ်ထားတယ်။ အဲ့ဒါကို အပြင်အတ္တတွေကို စွန့်လွှတ်ထားခြင်း ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆ ပေႃးၶုၵ်းၸႂ်လႆႈပေႃႈ ပေႃႈၵေႃႈဢမ်ႇမီး၊ ၶုၵ်းၸႂ်လႆႈလုၵ်ႈ လုၵ်ႈၵေႃႈဢမ်ႇမီး၊ ၶုၵ်းၸႂ်လႆႈလၢၼ် လၢၼ်ၵေႃႈဢမ်ႇမီး၊ ၶုၵ်းၸႂ်လႆႈမေး မေးၵေႃႈဢမ်ႇမီး၊ ၶုၵ်းၸႂ်လႆႈၽူဝ် ၽူဝ်ၵေႃႈဢမ်ႇမီး၊ ၶုၵ်းၸႂ်လႆႈႁိူၼ်းၼႆၵေႃႈ ႁိူၼ်းဢမ်ႇမီး၊ ၶုၵ်းၸႂ်လႆႈၵၢၼ်ၵႃႉၵၢၼ်ၶၢႆ ၵၢၼ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆၵေႃႈ မၼ်းဢမ်ႇမီး၊ မၼ်းပဵၼ်ဢၼတ်ႉတ။ ဒါကြောင့်မလို့ အနတ္တသဘောတွေ ဆင်ခြင်မိအောင်ဆိုတာ ဟို ဇနီးနားမှာ တွေးမိရင်လည်း ငါဇနီးမရှိဘူး၊ ခင်ပွန်းဆီမှာ တွေးတောမိရင်လည်း ငါခင်ပွန်းမရှိဘူး၊ အိမ်ကို ဆင်ခြင်မိရင်လည်း ငါအိမ်မရှိဘူး၊ စီးပွားရေး ဆင်ခြင်တွေးတောမိရင်လည်း ငါစီးပွားရေးမဟုတ်ဘူး။ အဲ့ဒါကို ဆင်ခြင်သုံးသပ်ပြီးတော့ အပြင်အတ္တတွေကို ဖြုတ်ထားပါ။ ၵွပ်ႈပိူဝ်ႈၼၼ်ၼႆ ႁဝ်းၽိုၵ်းတူၺ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ မၼ်းတေၵတ်းယဵၼ်မွၵ်ႈၵႃႈႁိုဝ်ၼႆၵေႃႈ မၼ်းတေလႆႈၸိမ်းတူၺ်း ဢရသႃႇမၼ်းၵႂႃႇ။ ဒါကြောင့်မလို့ ဒီနှစ်နာရီအတွင်းမှာ အဓိဋ္ဌာန်ထားပြီး ကျင့်သုံးတာသွားတာ ဘာအဓိပ္ပာယ်ရှိသလဲဆိုတာ သိသွားမှာပါ ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆလႄႈ ၶၼ်ႇထႃႇႁႃႈပိူင် တီႈႁဝ်းဢွၼ်ၵၼ်ဝႃႈ မိူဝ်ႈၸဝ်ႉၼၼ်ႉ ၽြႃးတြႃးသင်ႇၶႃႇ ၶၼ်ႇထႃႇႁႃႈပိူင် ႁဝ်းယုၵ်ႉယူႇပၼ် ၽြႃးတြႃးသင်ႇၶႃႇယဝ်ႉ၊ မၼ်းၵပ်းၵၢႆႇသင်ၸွမ်းႁဝ်းယဝ်ႉ။ ဒါကြောင့်မလို့ အစတုန်းက ဒီခန္ဓာငါးပါးကို ဘုရားတရားသံဃာကို လှူဒါန်းထားပြီးပြီ၊ ဒီခန္ဓာငါးပါးကို ငါမပတ်သက်တော့ဘူးဆိုတာ စွန့်လွှတ်ထားပြီဆိုတာ အဲ့ဒါသဘောထားပါ။ ၵႃႈၼႆႉ ပေႃးႁဝ်းၼင်ႈၵႂႃႇယဝ်ႉၼႆ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆ ၶုၵ်းၸႂ်လႆႈဝႃႈ ဢေႃႈ ၵဝ်လူႇပၼ်ၽြႃးတြႃးသင်ႇၶႃႇယဝ်ႉလူး၊ ပေႃးၵဝ်ဢဝ်ၶိုၼ်းၼႆ ပွင်ႇဝႃႈ ၵဝ်လၵ်ႉဢဝ်ၶိုၼ်းယဝ်ႉ ၵဝ်ၸူၼ်ဢဝ်ၶိုၼ်းယဝ်ႉ၊ ဢၼ်ၼႆႉ ၵဝ်လူႇၵေႃႈ လူႇၵမ်းၼိုင်ႈၵွၼ်ႇလႄႈ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ မၼ်းတေပဵၼ်ႁိုဝ်ၵေႃႈ ပွႆႇမၼ်းပဵၼ်ၵမ်းၼိုင်ႈလႄႈ။ ဒါကြောင့်မလို့ ဒီနှစ်နာရီအတွင်းမှာ နာမှုကျင်မှု ထုံကျင်မှု ခံရခက်တဲ့ ဝေဒနာတွေ ပေါ်ပေါက်လာပြီဆိုရင် ရွှေ့ချင်တဲ့စိတ် ပြောင်းချင်တဲ့စိတ် ဖြစ်လာပြီဆိုရင် မပြောင်းပါနဲ့။ ပြောင်းမိရင် ဒီခန္ဓာငါးပါးကို လှူထားတာ ပြန်ခိုးယူသလိုပါပဲ။ ဘုရားတရားသံဃာကို လှူဒါန်းထားပြီးပြီဆိုတာ အဲ့ဒါ သဘောထားပါ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵၢၼ်လူႇမဵဝ်းၼႆႉၼႆႉ မၼ်းမျၢတ်ႈၼႃႇ။ ဒါကြောင့်မလို့ ဒီလိုမျိုး ခန္ဓာငါးပါးကို လှူဒါန်းထားရတာ အမြတ်ဆုံး ဖြစ်ပါတယ်။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈ ႁေႃးမႃးၼႂ်းထမ်ႇမပတၼၼ်ႉ။ ဒါကြောင့်မလို့ ဓမ္မပဒထဲမှာ ဘုရားရှင် ဟောထားပါတယ်။ သဗ္ဗဒါနံ ဓမ္မဒါနံ ဇိၼႃတိ။ သဗ္ဗဒါနံ ဓမ္မဒါနံ ဇိၼႃတိ လို့ ဟောထားပါတယ်။ ၶွင်လူႇၶွင်တၢၼ်း တင်းမူတ်းတင်းသဵင်ႈၼႆႉ ဢၼ်လူႇပၼ် လူႇတြႃးၼႆႉ မျၢတ်ႈလိူဝ်ပိူၼ်ႈ။ အလှူအားလုံးဟာ ပစ္စည်းအလှူတွေမက ဒီခန္ဓာကိုယ်ကို လှူတာ အမြတ်ဆုံး ဖြစ်ပါတယ်။ သဗ္ဗရသံ ဓမ္မရသံ ဇိၼႃတိ ၼႆႉ ဢရသႃႇ တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢရသႃႇတြႃး။ သဗ္ဗရသံ ဓမ္မရသံ ဇိၼႃတိ ဆိုတာ အရသာအားလုံးဟာ ဒီတရားရဲ့ အရသာကို မမီပါဘူး။ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ။ ပျေႃႇၸွမ်းလုၵ်ႈၸွမ်းလၢင်း ပျေႃႇၸွမ်းဝၢၼ်ႈၸွမ်းမိူင်း ပျေႃႇၸွမ်းပီႈၸွမ်းၼွင်ႉၵေႃႈ ဢမ်ႇၶိုတ်းတၼ်းႁဝ်းပျေႃႇၸွမ်းတြႃး။ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ ဆိုတာ ကိုယ်သားမယားတွေ ပျော်ရင်လည်း ဒီတရားနဲ့ ပျော်တာ မမီပါဘူး။ သပ်ႉပတုၵ်ႉၶတၼ်ႇႁႃႇ ယေႃးၵေႃး ၸိၼႃႇတိတိ။ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ တေလႆႈဢဝ်တၼ်ႇႁႃႇၵိလေႇသႃႇၼႆႉဢွၵ်ႇ မူတ်းသဵင်ႈယဝ်ႉၼႆ တုၵ်ႉၶၼၼ်ႉၸင်ႇတေသုတ်း သုၶၼၼ်ႉၸင်ႇတေၵိူတ်ႇလႆႈ။ တဏှာခယော သဗ္ဗဒုက္ခံ ၸိၼႃႇတိ။ ဒီတဏှာကိလေသာကို ထုတ်နုတ်စွန့်ပစ်မှ အဲ့ဒါကို အချမ်းသာဆုံး ဖြစ်ပါတယ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ယုမ်ႇယမ်ဝႃႈ ဢၼ်ႁဝ်းၼင်ႈယူႇၼႆႉၵေႃႈ ႁဝ်းၵေႃႈႁၼ်ယဝ်ႉဝႃႈ ဢၼ်ႁဝ်းမႃးႁႃယူႇမိူဝ်ႈလဵဝ်ၼႆႉ ႁၼ်သင်ၼႆ ႁၼ်ၸဵပ်း။ ယခုလာထိုင်တာ၊ ယခုယုံကြည်ထားတာ တွေ့မြင်ရပြီးပြီ ဖြစ်ပါတယ်။ နာမှုကျင်မှုဟာ။ ၸဵပ်း ၸဵပ်းတီႈမၼ်းသိူဝ်းၸႂ်ႁႃႉ မၼ်းၶၢၼ်ၸႂ်ႁႃႉ။ နာမှုကျင်မှုဆိုတာ စိတ်ဆင်းရဲသလား၊ စိတ်ချမ်းသာသလားဆိုတာ။ ဢၼ်ၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶ ပဵၼ်သုၶ။ ဆင်းရဲမှု ဒုက္ခဆင်းရဲမှုဆိုတာ ဒုက္ခလား၊ သုခလားဆိုတာ။ ဢၼ်ၼႆႉ ဢၼ်ႁဝ်းႁၼ်ၸဵပ်းၼႆႉ ႁၼ်တုၵ်ႉၶသဵတ်ႈၸႃႇ။ ဒုက္ခ နာမှုကျင်မှု တွေ့မြင်တာဟာ ဒုက္ခသစ္စာ ဖြစ်ပါတယ်။ ဢမ်ႇဝႃႈလဵၵ်ႉဝႃႈၼုမ်ႇ ဝႃႈသၢမ်ပၢၼ်သႅပ်းသႅၼ်းၼႆႉ မၼ်းတိုၼ်းႁၼ်ၵၼ်ၵူႈၵေႃႉၼႆႉ ပေႃးဝႃႈၼင်ႈယဝ်ႉၼႆႉၵေႃႈ ကြီးမှုငယ်မှု ဘယ်အရွယ်မဆို ဒီမှာလာထိုင်ပြီဆိုတာ နာမှုကျင်မှု တွေ့မြင်ရမှာ ဖြစ်ပါတယ်။ ၸဵပ်းၼႆႉ မၼ်းမီးဢၵျွင်းၼႆႉ မၼ်းၸင်ႇတေၸဵပ်းဢိူဝ်ႈ။ ၵွပ်ႈပိူဝ်ႈ ယုမ်ႇယမ်ဝႃႈ မၼ်းမီးလႄႈ မၼ်းၸင်ႇတေၸဵပ်းဢိူဝ်ႈ။ နာမှုကျင်မှုဆိုတာ သူ့အကြောင်းရှိပါတယ်။ ၶႃၸဵပ်း ဢႅဝ်ၸဵပ်း ၵူၼ်ႈၸဵပ်း တူဝ်ၸဵပ်း မိုဝ်းၸဵပ်း ႁူဝ်ၸဵပ်း။ ခေါင်းနာတယ်၊ ခြေနာတယ်၊ ခါးနာတယ်၊ ဒူးနာတယ်၊ ပေါင်နာတယ်ဆိုတာ။ ႁူဝ် တူဝ် မိုဝ်း ၶႃ ပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းၵႅၼ်ႇၼႆႉ ပဵၼ်ဢၵျူဝ်းတုၵ်ႉၶ။ ကိုယ်၊ ခေါင်း၊ တင်ပါး၊ ပေါင်၊ လက်၊ အဲ့ဒါက အကြောင်းဒုက္ခပါ။ ႁဝ်းသမ်ႉတေလႆႈဢဝ်ဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဒုက္ခအကြောင်းတွေ ပြန်ယူပြီး ပြန်ဆင်ခြင်မယ်ဆိုတာ သမ္မာဒိဋ္ဌိ သမ္မာသင်္ကပ္ပနဲ့ ပြန်ယူပြီး ဒီပညာကို ပြန်ယူပြီး ဆင်ခြင်ရမှာ ဖြစ်ပါတယ်။ ႁူဝ်ၸဵပ်းႁူဝ် ဢမ်ႇမီး၊ ၶႃၶိုၼ်ႈၶႃ ဢမ်ႇမီး၊ ၵူၼ်ႈၸဵပ်းၵူၼ်ႈ ဢမ်ႇမီး၊ ဢႅဝ်ၸဵပ်းဢႅဝ် ဢမ်ႇမီး၊ တူဝ်ၸဵပ်း တူဝ်ဢမ်ႇမီး မၼ်းပဵၼ်ဢၼတ်ႉတ။ ခေါင်းနာ ခေါင်းမရှိဘူး၊ ခါးနာ ခါးမရှိဘူး၊ တင်ပါးနာ တင်ပါးမရှိဘူး၊ ပေါင်နာ ပေါင်မရှိဘူး။ အဲ့ဒါ အနတ္တသဘောတွေပါ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဒီကိုယ်ဟာလည်း ငါ့ဟာမဟုတ်ဘူး၊ အနတ္တသဘောပါ။ ပေႃးဢဝ် ဢၼတ်ႉတလၵ်ႉၶၼသုတ်ႈဝႃႈၼႆၵေႃႈ ရူႇပၶၼ်ႇထႃႇ ဢၼတ်ႉတ။ အနတ္တလက္ခဏာသုတ်နဲ့ ပြောရမယ်ဆိုရင် ဒီဟာက ရူပခန္ဓာ အနတ္တပါ။ ဢၼ်ၼႆႉ ႁဝ်းတူၺ်းလွင်ႈတူဝ်၊ ဢၼ်ႁဝ်းတူၺ်းလွင်ႈတူဝ်ၼႆႉ မၼ်းႁွင်ႉဝႃႈပဵၼ် ၵႃႇယႃႇၼုပသ်သၼႃႇ သတိပထၢၼ်။ ဒီကိုယ်ရုပ်ကို ကြည့်တာဆိုတာ အဲ့ဒါ ကာယ ाနုပဿနာ သတိပဋ္ဌာန် ဖြစ်ပါတယ်။ ၵမ်းၼႆႉ မႃးတီႈၸႂ်ၼႆႉ။ ယခုက စိတ်နားမှာ လာပြီ။ ၸႂ်တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်း ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ ဒီစိတ်ဟာလည်း သွေးလွန်မှု၊ ပျံ့လွင့်မှု၊ စိတ်ညစ်မှု၊ စိတ်ရှုပ်ယှက်ခတ်မှုဆိုတာ။ ၵမ်းပေႃးယဝ်ႉၼႆၵေႃႈ ဝူၼ်ႉတၢင်းလင်၊ ၵမ်းပေႃးယဝ်ႉၵေႃႈ ဝူၼ်ႉတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်၊ ၵမ်းၵေႃႈ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်။ တခါတလေ နောက်ကြောင်းတွေ တွေးတယ်၊ တခါတလေ အနာဂတ်ကို တွေးတယ်၊ တခါတလေက အကြောင်းအကျိုးမရှိဘဲနဲ့ လျှောက်တွေးတယ်။ ဒါတွေးမှုဟာ အဆုံးမရှိပါဘူး။ ႁဝ်းတေၵႂႃႇၸီႉသင်ႇမၼ်းဝႃႈ ယႃႇပေဝူၼ်ႉလူး ၵိုတ်းပႅတ်ႈလူးၼႆၵေႃႈ ဢမ်ႇဝႃႈလႆႈ။ ငါတို့ တားဆီး သွားပြီး တားဆီးမယ်ဆိုရင်လည်း မရပါဘူး။ ခဏနားပါ၊ ခဏရပ်ပါဆိုရင်လည်း မရပါဘူး။ ၵူၺ်းၵႃႈ ႁႂ်ႈႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ။ ဒါပေမဲ့ သူ့ရဲ့ဖြစ်မှုကို မီအောင် ဉာဏ်နဲ့ ကြည့်ရှု ရှုမှတ်ပါ။ ၸႂ်တီႈမၼ်းဝူၼ်ႉၵႂႃႇတၢင်းလင် ၼႆၵေႃႈ ႁူႉဝႃႈ မၼ်းဝူၼ်ႉတၢင်းလင်၊ ၸႂ်တီႈမၼ်းဝူၼ်ႉတၢင်းၼႃႈၼႆၵေႃႈ ႁူႉဝႃႈ ဝူၼ်ႉတၢင်းၼႃႈ။ ဢၼ်တီႈမၼ်းဝူၼ်ႉသင်လႃးလႃးၼႆၵေႃႈ ႁူႉဝႃႈ ဝူၼ်ႉသင်လႃးလႃး။ တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ ႁူႉဝႃႈ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ နောက်ကြောင်း အတွေးတဲ့ စိတ်ကို ဆင်ခြင်ပါ စိတ်နဲ့ပဲ တွေးတောပါ။ အနာဂတ် တွေးတောမိရင်လည်း ဒီဟာကို ပြန်သိအောင် စိတ်နဲ့ တစ်စိတ်၊ ရှေ့စိတ်က နောက်စိတ်ကို ပြန်ကြည့်ပါ။ ၸႂ်တီႈမၼ်းဝူၼ်ႉလွင်ႈတၢင်းလင်ၼၼ်ႉၼႆၵေႃႈ မၼ်းသုတ်းသဵင်ႈယဝ်ႉ မၼ်းဢမ်ႇဢဝ်ၶိုၼ်းလႆႈယဝ်ႉ။ အရင် ကျော်လာတဲ့ဟာ တွေးတောမိရင်လည်း ပြန်ယူလို့ မရပါဘူး။ မၼ်းမိူၼ်ၼင်ႇၵူၼ်းတၢႆဝႆႉၼင်ႇၵဝ်ႇ။ သေတဲ့လူနဲ့ အတူတူပါပဲ။ မိူၼ်ၼင်ႇႁဝ်းထူမ်ႇၼမ်ႉလၢႆး မိူၼ်ၼင်ႇႁဝ်းၶီႈယဵဝ်ႈသႂ်ႇတူၵ်းထင်ၶီႈယဵဝ်ႈၵေႃႈ ၶိုၼ်းဢဝ်ပွၵ်ႈမႃးၵိၼ်ၶိုၼ်းၵူၺ်း။ ဟို သေးပေါက်သလို ချေးပါသလို ပြန်ယူစားလို့ မဖြစ်ပါဘူး။ ဢၼ်ၼႆႉ ႁႂ်ႈပွင်ႇၸိူင်ႉၼႆၼႆႉ ပေႃးႁဝ်းၵႂႃႇဝူၼ်ႉတၢင်းလင်ၵေႃႈ ဒီလိုမျိုး ဆင်ခြင်သုံးသပ်ပါ။ နောက်မှာ တွေးမိရင်လည်း ၵႃႈၼႆႉ ပေႃးႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆႉ မၼ်းမိူၼ်ၼင်ႇၵူၼ်းၼွၼ်းလပ်းၵူၺ်း မိူဝ်ႈၽုၵ်ႈတေပဵၼ်ႁိုဝ်ၼႆၵေႃႈ ႁဝ်းၵေႃႈဢမ်ႇႁူႉ ၽႂ်ၵေႃႈဢမ်ႇႁူႉလႆႈၼင်ႇၵဝ်ႇ။ အနာဂတ် တွေးတောမယ်ဆိုရင်လည်း တကယ်၍ မနက်ဖြန် ဘာဖြစ်လာမလဲဆိုတာ ဘယ်သူမှ မသိပါဘူး။ မၼ်းၵေႃႈမိူၼ်ၼင်ႇၵူၼ်းၼွၼ်းလပ်းဝႆႉၼင်ႇၵဝ်ႇ။ အိပ်ပျော်နေ နေတဲ့သူနဲ့ တူတူပါပဲ။ ပေႃးတိုၼ်ႇမႃးၵေႃႈ ဢမ်ႇမီးသင် ႁၢႆမူတ်း။ နိုးကြားလာပြီဆိုရင် ဘာမှ မရှိပါဘူး။ ဢၼ်မၼ်းႁၼ်ယူႇ မၼ်းသမ်ႉဢမ်ႇဝူၼ်ႉ၊ ဢၼ်မၼ်းဝူၼ်ႉယူႇ မၼ်းသမ်ႉဢမ်ႇႁၼ် ၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ မြင်တဲ့ဟာက မဆင်ခြင်၊ ဆင်ခြင်တဲ့ဟာက မမြင်၊ အဲ့ဒါကလည်း မျက်စိကန်းတာနဲ့ တူတူပါပဲ။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် ဝူၼ်ႉတၢင်းၼႃႈတၢင်းလင် သုၼ်သၢၼ်လေႃးလႄးၵၼ်လႄႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ အများကြီး တွေးလွန်မှုဟာလည်း၊ အဆုံးမထိ တွေးလွန်မှုဟာလည်း၊ အဲ့ဒါက ဘာမှ မထူးပါဘူး။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးၶႂ်ႈႁႂ်ႈၸႂ်ၼိမ်ၼႆ ပေႃးမၼ်းၸဵပ်းမႃးၼႆၵေႃႈ ယႃႇပေၽိုၼ်ႉ၊ ပေႃးဢမ်ႇၽိုၼ်ႉၼႆၵေႃႈ ၸႂ်ၼႆႉ မၼ်းတေၼိမ်မႃးၵူၺ်းၼင်ႇၵဝ်ႇ။ ဒါကြောင့်မလို့ စိတ်တည်ငြိမ်မှု ဖြစ်လာစေချင်တယ်ဆိုရင် နာမှုကို မပြောင်းမရွှေ့ဘဲ ကြည့်ရှုမှတ်ပါ။ ဒါဆိုရင် စိတ်တည်ငြိမ်လာမှာပါ။ ဢၼ်တီႈမၼ်းၽူင်ႉမၼ်းပိဝ်ၼႆႉၵေႃႈ ပိူဝ်ႈမၼ်းၸဵပ်းတႄႉတႄႉလႄႈ မၼ်းပိဝ်ဝႆႉၼင်ႇၵဝ်ႇ။ ဒီစိတ်ပျံ့လွင့်မှုဟာ တကယ်၍ အနာသိပ်မရှိလို့၊ နာမှုက နည်းနည်းပဲတွေ့လို့ မလုံလောက်လို့၊ အဲ့ဒါ စိတ်ပျံ့လွင့်မှု ဖြစ်ပါတယ်။ ၵွပ်ႈပိူဝ်ႈသင်လႄႈ ၸႂ်ၼႆႉ ပဵၼ်တၢၼ်ႇၼႆႉတၢၼ်ႇၼိူဝ်ၼႆ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼင်ႇၼၼ်ၼႆၸိုင် ဘာကြောင့် စိတ်က ဒီလိုဖြစ်မယ်ဆိုရင် အဲ့ဒါ ပြန်မေးကြည့်မယ်ဆိုရင် ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ စိတ်ဟာလည်း ငါ့ဟာမဟုတ်ဘူး၊ အနတ္တပါပဲ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇမႄးသၢၼ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ယုမ်ႇယမ်ဝႃႈ မီးၸႂ်ၼႆႉ ပဵၼ်တူဝ်သမုတယသဵတ်ႈၸႃႇ။ ဒီနာမှုကျင်မှုဟာ ဒုက္ခသစ္စာပါပဲ။ ငါကိုယ်ငါဟာ ငါဥစ္စာရှိတယ်ဆိုတာ အဲ့ဒါက သမုဒယသစ္စာပါ။ တေလႆႈဢဝ်မၵ်ႉၵသဵတ်ႈၸႃႇ ႁွင်ႉဝႃႈ ဢၼတ်ႉတၼၼ်ႉ ၵေႃႈၵွင်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ မဂ္ဂသစ္စာကို ပြန်ယူလာပြီး ဆင်ခြင်မှု၊ ဒီစိတ်ဟာလည်း အနတ္တသဘောပါ၊ ငါ့ဟာမဟုတ်ဘူးလို့ ဆင်ခြင်သုံးသပ်ပါ။ ပေႃးဢဝ်ဢၼတ်ႉတလၵ်ႉၶၼသုတ်ႈဝႃႈၼၼ်ႉၼႆၵေႃႈဝႃႈ ၸိတ်ႉ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ အနတ္တလက္ခဏသုတ်နဲ့ ပြောမယ်ဆိုရင်လည်း ဝိညာဏခန္ဓာ အနတ္တ ဖြစ်ပါတယ်။ ပေႃးဢဝ်မႁႃႇသတိပထၢၼ်ႇဝႃႈသမ်ႉ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ သတိပဋ္ဌာန်ထဲက ယူပြီး ပြောမယ်ဆိုရင်လည်း စိတ္တာနုပဿနာ သတိပဋ္ဌာန်ထဲ အကျုံးဝင်ပါတယ်။ ၵႃႈၼႆႉမႃးတွၼ်ႈသၢမ်ၼႆႉ အခုက နံပါတ် 3 ထိ မြောက်ပြီး ရောက်လာပါပြီ။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်ၼႆႉ တခါတလေလည်း ပျော်မှု ရွှင်မှု ရယ်မှု ပြုံးမှုတွေ ဖြစ်ပေါ်လာတတ်ပါတယ်။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉၵေႃႈ ၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ၶႂ်ႈႁွင်ႉ ၶႂ်ႈႁႆႈ။ တခါတလေဆိုရင်လည်း ငိုချင်တယ်၊ စိတ်ညစ်တယ်၊ အဲ့ဒါ ဖြစ်ပေါ်လာတတ်ပါတယ်။ မၢင်ၶိင်ႇ မၢင်ၶၢဝ်း မၢင်ယၢမ်းၼႆႉ တေဝႃႈ လီၵေႃႈလူလူ ၸႃႉၵေႃႈလူလူ။ တခါတလေလည်း ဆိုးသလို ကောင်းသလို ဒုက္ခလည်းမဖြစ်၊ ဒုက္ခလည်းမဟုတ် ဖြစ်ပါတယ်။ ၵူၺ်းၵႃႈ ထမ်ႇမတႃႇၶွင်လုၵ်ႈလေႃးၵၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း။ သာမန် လောကထဲကဆိုရင် ပျော်ရွှင်မှုကို ကြိုက်နှစ်သက်တာ ဖြစ်ပါတယ်။ ပေႃးမၼ်းတုၵ်ႉၶမႃး ပေႃးမၼ်းၸဵပ်းမႃး ပေႃးမၼ်းၵူၼ်ႉမႃး မၼ်းၶိုၼ်မႃး တွင်ႉမႆႈမႃး ၶႂ်ႈၵိၼ်ၼုၼ်ႉ ၶႂ်ႈၵိၼ်ၼၼ်ႉမႃးၼႆၵေႃႈ လူဝ်ႇသွၵ်ႈႁႃ လူဝ်ႇႁႃပၢႆႈမၼ်းယဝ်ႉ။ ဒုက္ခမှု တွေ့လာရင် ကြောက်တတ်ပါတယ်။ ဒီ စားချင်မှု လိုချင်မှုတွေ လိုချင်လာရင်လည်း ရှာဖွေရမှာ ဖြစ်ပါတယ်။ ထမ်ႇမတႃႇၶွင်လုၵ်ႈလေႃးၵၼႆႉ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း သမ်ႉၵူဝ်တုၵ်ႉၶ။ သာမန် လောကထဲကဆိုရင် ပျော်မှု ရွှင်မှုကို စွဲလမ်းပါတယ်။ စိတ်ညစ်မှုတွေ ဒုက္ခတွေကို ကြောက်တတ်ပါတယ်။ ႁဵတ်းၵႂႃႇႁဵတ်းမႃး ၼမ်ပဵၼ်ၼမ်မႃးယဝ်ႉၼႆ မၼ်းသမ်ႉထၢင်ႇဝႃႈ မၼ်းၼႆႉပၢႆႈလႆႈတုၵ်ႉၶ။ ဒါကြောင့် မွေးများလာလေလေ ဒီဒုက္ခကို လွတ်ကင်းအောင် ပေးနိုင်တယ်ဆိုတာကို မၼ်းယုမ်ႇဝႃႈ မၼ်းႁႃလႆႈသုၶ။ သူက ဒုက္ခကို ရှာမြင်ရပြီဖြစ် ဒီလိုမျိုး ယုံကြည်ထားပါတယ်။ တီႈတႄႉမၼ်းၼႆႉ မၼ်းပေႃးမိူၼ်ငဝ်းလႅၼ် ၸွမ်းၵူၼ်ႈႁဝ်းယူႇ ၵူႈၶိင်ႇၵူႈၶၢဝ်းယၢမ်းယဝ်ႉ တုၵ်ႉၶဝႃႈၼၼ်ႉ။ တကယ်၍ ဒုက္ခဟာ ကိုယ့်အရိပ်တလို နောက်လိုက်နေတာ ဖြစ်ပါတယ်။ ပေႃးၶႂ်ႈပူၼ်ႉတုၵ်ႉၶ လူဝ်ႇလႆႈႁဵၼ်းႁူႉတုၵ်ႉၶ၊ ပေႃးၶႂ်ႈပူၼ်ႉၸဵပ်း တေလႆႈႁဵၼ်းႁူႉၸဵပ်း။ ဒုက္ခကို ကျော်လွှားနိုင်ချင်တယ်ဆိုရင် ဒုက္ခအကြောင်းကို ဆင်ခြင်သုံးသပ်ရမှာ ဖြစ်ပါတယ်။ ပေႃးဢမ်ႇၶႂ်ႈၵိူတ်ႇထႅင်ႈၼႆၵေႃႈ လူဝ်ႇႁႃသဵၼ်ႈတၢင်း တီႈဢၼ်မၼ်းၵိူတ်ႇ၊ ပေႃးဢမ်ႇၶႂ်ႈတၢႆၼႆၵေႃႈ တေလႆႈႁႃသဵၼ်ႈတၢင်း တီႈဢၼ်မၼ်းတၢႆ။ မမွေးစေချင်ဘူးဆိုရင် ဒီမမွေးတဲ့လမ်းကြောင်းကို ရှာရမှာ ဖြစ်ပါတယ်။ မသေစေချင်ဘူးဆိုရင် မသေတဲ့လမ်းကြောင်းကို ရှာဖွေရမှာ ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼမ်ထမ်ႇမတႃႇၶွင်လုၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးတရႃႇ။ ဒါကြောင့်မလို့ လောကကို ဓမ္မတာမဟုတ်တဲ့ဟာက လောကုတ္တရာ ဖြစ်ပါတယ်။ လေႃးၵုတ်ႉတရႃႇၼၼ်ႉၼႆႉ တေလႆႈႁဵၼ်းႁူႉယူႇၸွမ်းတုၵ်ႉၶၼမ်ၼမ်။ လောကုတ္တရာက ဒုက္ခတွေကို အမြဲတမ်း ဆင်ခြင်သုံးသပ်ရမှာ ဖြစ်ပါတယ်။ မၼ်းမႃးၵေႃႈ ယႃႇပေၵူဝ်မၼ်း။ ဒုက္ခရောက်လာရင်လည်း မကြောက်ပါနဲ့။ ဢၼ်ပျေႃႇဢၼ်မူၼ်ႈသိူဝ်းမႃးၼႆႉၵေႃႈ ယႃႇပေတိတ်းမၼ်း။ ချမ်းသာမှု ရောက်လာပြီဆိုရင်လည်း ဝမ်းမသာပါနဲ့။ မၼ်းမိူၼ်ၼင်ႇဝၼ်းမိူဝ်ႈၼႆႉယဝ်ႉ၊ မိူဝ်ႈၵၢင်ၼႂ်ၸဝ်ႉ လႅတ်ႇသမ်ႉဢွၵ်ႇ၊ မိူဝ်ႈပၢႆးၶိုၼ်ႈ ၾူၼ်သမ်ႉတူၵ်း၊ မိူဝ်ႈလဵဝ်သမ်ႉ ၶိုၼ်းလႅတ်ႇဢွၵ်ႇၶိုၼ်းယဝ်ႉ။ ဒီနေ့ ဒီလိုပါပဲ၊ မနက်တုန်းက မိုးရွာတယ်၊ အခုက နေပူတယ်။ နေပူပြီး မိုးရွာ၊ မိုးရွာပြီး နေပူ၊ အဲ့ဒီလိုပါပဲ။ မိူဝ်ႈလဵဝ်ၼႆႉ ဢၢပ်ႇမိူၼ်ၼင်ႇမႆႈၼႆႉ၊ ၵမ်းပေႃးဝၼ်းတႃဝၼ်းတူၵ်းမႃးသမ်ႉ ဢၼ်မႆႈၼႆႉသမ်ႉ ႁၢႆၵႂႃႇ။ အခုက ပူသလိုပါပဲ၊ ခဏနေ နေဝင်သွားပြီဆိုရင် အအေးဓာတ်တွေ ရောက်လာမှာ ဖြစ်ပါတယ်။ ၼႆႉ ပေႃးႁဝ်းမေႃႁဵၼ်းႁူႉယူႇၸွမ်းဢၼ်ၼႆႉလႄႈၵေႃႈ ယူႇတီႈလႂ်ၵေႃႈ ႁဝ်းဢမ်ႇတုမ်ႉတိူဝ်ႉၸႂ်၊ ယူႇတီႈလႂ်ၵေႃႈ ႁဝ်းဢမ်ႇလူဝ်ႇဢႃးၵူဝ်းသင်ၵေႃႈလႆႈၼႆႉ၊ ႁဝ်းတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇ။ ဒီဟာကို သဘောပေါက်ပြီဆိုရင် ဘယ်ဟာမဆို သွားရှာမနေတော့ပါနဲ့။ ဒီဟာကို အတူတူနေတတ်အောင် ဆင်ခြင်သုံးသပ်သွားပါ။ ၵွပ်ႈပိူဝ်ႈၼၼ် တၢင်းတီႈပိုင်ႈဢိင်တူဝ်ၸဝ်ႈၵဝ်ႇၼၼ်ႉၼႆႉ ပေႃးႁဝ်းဢမ်ႇမီးတြႃးၼႆ သမ်ႉတေဢဝ်ဢၼ်လႂ်ပိုင်ႈလႃႇ။ ဒါကြောင့်မလို့ ကိုယ့်ကို အားကိုးရာက ဒီတရားကိုပဲ ရှိပါတယ်။ ဒီတရားကို မယူပြီး မအားကိုးဆိုရင် ဘယ်ဟာကို အားကိုးရမှာလဲ။ လုၵ်ႈႁဝ်းၵေႃႈ ဢမ်ႇၸွႆႈလႆႈ၊ ပေႃႈႁဝ်း မႄႈႁဝ်း မေးႁဝ်း ၽူဝ်ႁဝ်း ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းႁဝ်းၵေႃႈ ဢမ်ႇၸွႆႈလႆႈၼင်ႇၵဝ်ႇ။ သားသမီးတွေလည်း မကူညီနိုင်ပါဘူး။ အဖေအမေလည်း မကူညီနိုင်ပါဘူး။ ဆွေမျိုးတွေလည်း မကူညီနိုင်ပါဘူး။ ပစ္စည်းဥစ္စာတွေလည်း မကူညီနိုင်ပါဘူး။ လိူဝ်သေႁဝ်းလူဝ်ႇပွင်ႇၸႅင်ႈလႅင်းၸႂ် ဢၼ်ၸႅတ်ႈ ဢၼ်မၢၼ်ႇ ဢၼ်မႅၼ်ႈ တီႈဢၼ်မၼ်းပဵၼ်တႄႉမီးတႄႉ ႁဝ်းလူဝ်ႇမေႃယွမ်းႁပ်ႉလႆႈၵူၺ်းၼင်ႇၵဝ်ႇ။ တကယ်အရှိတရားတွေကို အတူနေသွားဖို့ ဒီတရားတွေကို သဘောပေါက်သွားရင် ဘာမှနေလို့ မခက်တော့ပါဘူး။ ပေႃးႁဝ်းႁဵၼ်းႁူႉယူႇၸွမ်းတုၵ်ႉၶလႆႈယဝ်ႉၼႆၵေႃႈ မိူၼ်ၼင်ႇၼမ်ႉလႄႈၼမ်ႉမၼ်း မၼ်းယူႇၸွမ်းၵၼ်သေတႃႉၼႆၵေႃႈ မၼ်းဢမ်ႇတိတ်းၵၼ်။ ဒီဆီနဲ့ ဥပမာလိုပါပဲ။ ဆီနဲ့ရေက အတူတူနေပေမဲ့လည်း ဆီနဲ့ရေနဲ့ ရောမသွားပါဘူး။ မိူၼ်ၼင်ႇၼမ်ႉတီႈမၼ်းတူၵ်းတီႈၽၵ်းမူဝ်လႄႈသင် ဝႂ်မူဝ်လႄႈသင် ၼွၵ်ႇမူဝ်လႄႈသင် မွၵ်ႇမူဝ်ဝႂ်မူဝ်ၼႆႉ မၼ်းဢမ်ႇယမ်းၼမ်ႉ။ ရေက ကြာရွက်ရဲ့အပေါ်မှာ ကျလာသလိုပါပဲ။ သူက ရေက ဒီကြာရွက်ပေါ်မှာ ကျပေမဲ့လည်း စာရွက်က ရေမစိုပါဘူး။ ပေႃးတီႈပွင်ႇမၼ်းၼႆၵေႃႈ ပွင်ႇဝႃႈ ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ တကယ်၍ သဘောပေါက်စေချင်တာက ဒီနာမှုကျင်မှုဆိုတာလည်း ငါ့ဟာမဟုတ်ဘူး၊ အနတ္တသဘောပါဆိုတာ ဆင်ခြင်သုံးသပ်ပါ။ ပေႃးဢဝ်ဢၼတ်ႉတလၵ်ႉၶၼ သုၵ်ႉဝႃႈၼႆၵေႃႈ ပဵၼ်ဝေႇတၼႃႇ ၼၶၼ်ႇထႃႇ ဢၼတ်ႉတ။ အနတ္တလက္ခဏာတုတ်နဲ့ ပြောမယ်ဆိုရင် ဝေဒနာ နခန္ဓာ အနတ္တ ဖြစ်ပါတယ်။ ပေႃးဢဝ်မႁႃႇသတိပထၢၼ်ႇသီႇဝႃႈၼႆၵေႃႈ ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ သတိပဋ္ဌာန် လေးပါးနဲ့ ပြောမယ်ဆိုရင် ဝေဒနာနုပဿနာ သတိပဋ္ဌာန် အကျုံးဝင်ပါတယ်။ ၵႃႈၼႆႉ ပေႃးႁဝ်းတူၺ်း ပဵၼ်ဢၼ်ပဵၼ်ဢၼ်ယဝ်ႉ မၼ်းတေပွင်ႇမႃးယဝ်ႉၼႆ။ ပေႃးမၼ်းမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ်၊ ပေႃးမၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်၊ ပေႃးဝႃႈမၼ်းမႃးတီႈၸဵပ်း ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဒါကြောင့်မလို့ ကိုယ်နားမှာ ရောက်လာရင်လည်း ငါ့ကိုယ်မဟုတ်ဘူး။ စိတ်နားမှာ ပေါ်ပေါက်လာရင်လည်း ငါစိတ်မဟုတ်ဘူး။ နာမှုကျင်မှုနားမှာ ပေါ်ပေါက်လာရင်လည်း ငါနာတာ ငါကျင်တာ မဟုတ်ဘူးဆိုတာ ဆင်ခြင်သုံးသပ်ပါ။ ပေႃးဢဝ်ၼႂ်းသင်ႇၶႃႇရထၢတ်ႈဝႃႈၼႆၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းလႄႈ ပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ။ သင်္ခါရနဲ့ ပြောမယ်ဆိုရင် သဗ္ဗေ သင်္ခါရာ အနိစ္စ၊ သဗ္ဗေ သင်္ခါရာ ဒုက္ခ၊ သဗ္ဗေ သင်္ခါရာ အနတ္တာ။ ပေႃးဢဝ်ၼႂ်းမႁႃႇသတိပထၢၼ်ႇဝႃႈသမ်ႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ သတိပဋ္ဌာန် လေးပါးထဲမှာ ပြောမယ်ဆိုရင် ဓမ္မာနုပဿနာ သတိပဋ္ဌာန်ထဲမှာ အကျုံးဝင်ပါတယ်။ ၵွပ်ႈပိူဝ်ႈၼၼ် ပေႃးႁဝ်းၼင်ႈၵႂႃႇယဝ်ႉ မၼ်းတေၵႂႃႇဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈၶဝ် ဝူၼ်ႉလွင်ႈႁဝ်း ဝူၼ်ႉလွင်ႈၶဝ် မၼ်းၵေႃႈပၼ်ႇယူႇၸိူင်ႉၼႆတိၵ်းတိၵ်း။ ဒါကြောင့်မလို့ တရားလာထိုင်ပြီဆိုရင် သူကို တွေးမိတာ၊ ငါကို တွေးမိပါ၊ သူငါ တကယ်ရဲ့ သူငါက မရှိပါဘူး။ ၵွပ်ႈပိူဝ်ႈၼၼ် ပေႃးမၼ်းႁၼ်ၸဵပ်း ပေႃးမၼ်းၽိုၼ်ႉၼိုင်ယဝ်ႉၼႆ ပိူၼ်ႈၵေႃႈႁၢႆၵႂႃႇ ၶဝ်ၵေႃႈႁၢႆၵႂႃႇ ႁဝ်းၵေႃႈႁၢႆၵႂႃႇ ၵိုတ်းၵဝ်ၵမ်းၼႆႉ။ ဒါကြောင့်မလို့ နာမှုကျင်မှု ပေါ်ပေါက်လာပြီဆိုရင် သူတို့ဆိုတာလည်း ပျောက်သွားပါတယ်။ ငါဆိုတာလည်း ပျောက်သွားပါတယ်။ နာမှုကျင်မှု တစ်ခုတည်းသာ စိတ်တည်ငြိမ်နေပါတယ်။ ၵဝ်ၼၼ်ႉယဝ်ႉ ပဵၼ်ဢတ်ႉတတိတ်ႉထိ ပဵၼ်ႁူဝ်သိုၵ်းလူင်ၵိလေႇသႃႇ။ ငါဆိုတာ အဲ့ဒါက အတ္တဒိဋ္ဌိရဲ့ ဦးဆောင်မှုတစ်ခုပါ။ တူဝ်သမုတယသၸ်ႉၸႃႇၼၼ်ႉၼႆႉၵေႃႈ ပဵၼ်ဢတ်ႉတယဝ်ႉ။ သမုဒယတရားရဲ့ ကိုယ်စားဟာလည်း အတ္တဒိဋ္ဌိပါပဲ။ ဢတ်ႉတၼႆႉ ပဵၼ်ၵဝ်ၵဝ် ပဵၼ်မႃႇၼဝႃႈ မီးၵဝ်ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ်ၵဝ် ပဵၼ်ၶႂ်ႈလႆႈဢၼ်မီးၵဝ်ၵဝ်မီး။ အတ္တက ငါရှိတယ်။ မာနက ငါ၊ လောဘက ငါလိုချင်တယ်။ အဲ့ဒါက ပပဉ္စတရားတွေ၊ ကမ္ဘာ သံသရာကို လည်တဲ့ တရားသုံးပါးတွေပါ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်။ ဒါကြောင့်မလို့ တရားရှိတယ်ဆိုတာ မြင်တွေ့အောင် ရှာပါ။ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ မှန်ကန်မှုတရား ရှိတယ်ဆိုတာ သိအောင် ကြိုးစားပါ။ ၵွပ်ႈပိူဝ်ႈၼၼ်ၼႆ ထမ်းဢၼ်ဝႃႈၼၼ်ႉ တြႃးဢၼ်ဝႃႈၼၼ်ႉ ႁဝ်းၵေႃႈလႄႇဝႃႈ ၵႂႃႇႁဵတ်းတြႃး ၵႂႃႇၼင်ႈၵၢၼ်တြႃး ၵႂႃႇၵျၢင်ႉတြႃး။ တြႃးဢၼ်ဝႃႈၼၼ်ႉ သမ်ႉပဵၼ်သင် ႁဝ်းပွင်ႇယဝ်ႉႁႃႉ။ ဒါကြောင့်မလို့ တရားကို သွားထိုင်တယ်၊ တရားကို သွားရှာတယ်။ တရားဆိုတာ ဘာလဲဆိုတာ သဘောပေါက်ပြီလား။ တြႃးဢၼ်ဝႃႈၼၼ်ႉ မၼ်းပဵၼ်ဢၼတ်ႉတၼၼ်ႉ ၵမ်းလဵဝ်ယဝ်ႉ။ တရားဆိုတာ အနတ္တလက္ခဏာ အနတ္တသဘောတွေ ဖြစ်ပါတယ်။ သမ်ႉတေလႆႈႁႃတီႈလႂ်လႃႇ၊ ႁႃတီႈတူဝ်၊ ႁႃႁႂ်ႈႁၼ်ဢၼတ်ႉတတီႈတူဝ်။ ဘယ်နားမှာ ရှာရမယ်ဆိုရင် ကိုယ်တွင်းထဲမှာ ခန္ဓာနားမှာ တွေ့အောင် ရှာရမှာ ဖြစ်ပါတယ်။ ယဝ်ႉၵေႃႈ ႁူႉႁဵတ်ႇဢၵျွင်းတုၵ်ႉၶ ႁွင်ႉဝႃႈ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ။ ဒါကြောင့်မလို့ အတ္တအကြောင်းတွေ ရှာမြင်ပြီးရင် အနတ္တရောက်အောင် အနတ္တတွေ့မှု ရှာမှု ဖွေမှု မြင်မှုကို အနတ္တရောက်သွားအောင် ကြိုးစားအားထုတ်ပါ။ ၵွပ်ႈပိူဝ်ႈၼၼ်ၼႆႉ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ၊ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ဒါကြောင့်မလို့ တရားရှိတယ်ဆိုတာ အနတ္တပါ။ တရားအမှန်တကယ် ရှိတယ်ဆိုတာ အနတ္တပါ။ တရားတကယ် အမှန်တရားက အနတ္တသဘောတရား တစ်လုံးပါပဲ။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ တွေ့တယ်၊ မြင်တယ်၊ လက်ခံပြီး ပြန် အနတ္တသဘောဖြစ်အောင် စွန့်လွှတ်ပါ။ ႁႃၸဵပ်း ႁၼ်ၸဵပ်း ႁူႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ နာမှု ရှာဖွေတာ၊ နာမှု မြင်တာ၊ နာမှုတွေ၊ နာကျင်မှုတွေ တွေ့မြင်တာပြီးရင် အနတ္တသဘောကို ဆိုက်ရောက်အောင် ဆင်ခြင်သုံးသပ်ပါ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼႆႉ သမ်ႉပဵၼ်သင်လႃႇ။ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ပဵၼ်ၸဵပ်းၵဝ်။ ဒုက္ခရဲ့ သဘော သမုဒယအကြောင်းက ဘာလဲဆိုရင် ငါ့ကိုယ် ငါ့ဟာ ငါ့ဥစ္စာ ငါ့ပစ္စည်းတို့ အဲ့ဒါအားလုံးဟာပါ။ ႁဵတ်ႇသုၶသမ်ႉ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ဒုက္ခချမ်းသာမှုအကြောင်းက ငါ့ကိုယ် ငါ့ဟာ ငါ့ဥစ္စာ မရှိဘူးဆိုတာ။ တၢင်းႁၼ်ၽိတ်းသမ်ႉ မိတ်ႉသႃႇတိတ်ႉထိသမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ မိစ္ဆာဒိဋ္ဌိအမြင်မှားကတော့ နာမှုကျင်မှုရှိတယ်၊ ငါ့ကိုယ် ငါ့ဟာ ငါ့ဥစ္စာရှိတယ်ဆိုတာ အမြင်မှားဖို့ပါ။ တၢင်းဝူၼ်ႉၽိတ်းသမ်ႉ ၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း။ အမှားမြင်မှုက နာမှုကျင်မှုတွေ ရွှေ့ချင်တယ်၊ ပြောင်းချင်တယ်၊ အချိန်တွေကုန် အမြန်မြန်ကုန်အောင် မျှော်လင့်နေတဲ့ဟာပါ။ သမ်ႇမႃႇတိတ်ႉထိသမ်ႉ ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ သမ္မာဒိဋ္ဌိက ငါ့ကိုယ် ငါ့ဟာ ငါ့ဥစ္စာ မရှိဘူး၊ နာမှုကျင်မှုဟာ ငါ့ဟာ မဟုတ်ဘူး။ သမ်ႇမႃႇသင်ႇၵပ်ႉပသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ သမ္မာသင်္ကပ္ပက ငါ့ကိုယ် ငါ့ဟာ နာမှုကျင်မှုဟာ ငါ့ဟာ မဟုတ်ဘူး၊ အချိန်တွေ မမျှော်လင့်ဘူး။ ထမ်းမီးႁၼ်ၼႆ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ အမှန်တရားတွေ ရှိတယ်ဆိုတာ နာမှုကျင်မှု ထုံကျင်ကိုက်ခဲမှု ပူမှု အေးမှု ပေါ့မှု လေးမှု ယိုမှု ဆီးမှု ဖြစ်ပျက်မှုသဘောတွေ တွေ့မြင်တဲ့ဟာပါ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉ ပဵၼ်ဢၼတ်ႉတ။ အမှန်တရားတွေ တွေ့မြင်တယ်ဆိုတာ နာမှုကျင်မှု ထုံကျင်ကိုက်ခဲမှု ပူမှု အေးမှု ပေါ့မှု လေးမှု ယိုမှု ဆီးမှု ဖြစ်ပျက်မှုတွေ အနတ္တသဘော ဆိုက်အောင် ကြည့်ရှုတဲ့ဟာပါ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ဒီဟာက အကြာကြီး ဆင်ခြင်သုံးသပ်ပါ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၼႆႉ။ နာမှုဆုံးအောင် ဆင်ခြင်သုံးသပ်သွားပါ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း။ ဒုက္ခဆုံးထိအောင် ဆင်ခြင်သုံးသပ်သွားပါ။ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ အတ္တဒိဋ္ဌိကို ဖြုတ်ပစ်အောင် ပျက်စီးတဲ့အထိ ဆင်ခြင်သုံးသပ်သွားပါ။ ဢၼ်လႂ်တီႈမၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဘယ်သဘောတရားတွေ ပေါ်လာမဆို အနတ္တသဘော ဆိုက်ရောက်အောင် ဆင်ခြင်သုံးသပ်သွားပါ။